ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸွႆႈပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 4 လိူၼ်ထူၼ်ႈ 8 ပီ 2022 ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ် တၢင်းႁၼ်ၵႂၢင်ႈႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၶႃႈၸၢႆးမွၵ်ႇႁွမ် တေဢွၼ်ဢဝ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ဢေႃႈ ၶၢဝ်ႇငၢဝ်းၵေႃႈဢမ်ႇၸႂ်ႈၶႃႈ ၶၢဝ်ႇငၢဝ်းၵေႃႈၸႂ်ႈယူႇ ၵူၺ်းၵႃႈ မၼ်းၵေႃႈပဵၼ်တၢင်းႁူႉၼမ် တၢင်းႁၼ်ၵႂၢင်ႈပႃး။ မိူဝ်ႈၼႆႉ ၶႃႈၸၢႆးမွၵ်ႇႁွမ် လႆႈႁၢင်ႈႁႅၼ်းမႃး တေမီးယူႇသွင်တွၼ်ႈၶႃႈ။ ၼိုင်ႈၼႆႉ ဢဵၼ်ႁႅင်းၶႄႇလႄႈ ထႆႇဝၢၼ်ႇ ၽႂ်လႆႈမီးၼမ် ပေႃးယဝ်ႉၵေႃႈ ပိူင်ႈၵၼ်ၸိူင်ႉႁိုဝ်ၼႆၶႃႈ။ ၶေႃႈထီႉသွင်ၶႃႈၼေႃႈ ၵူၼ်းဢၼ်မီးတၢင်းယၢမ်ႈ 10 မဵဝ်းၼႆႉ ဢမ်ႇလီႁဵတ်းၵေႃႉလႃးလႃးၼႆၶႃႈ။ ၵူၼ်းတီႈဢၼ်မီးတၢင်းယၢမ်ႈၸိူင်ႉၼႆၼႆႉ သမ်ႉပဵၼ်တၢင်းယၢမ်ႈၸိူင်ႉႁိုဝ်လၢႆလၢႆၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ တူဝ်ႁဝ်းၶႃႈလူး ၸွင်ႇမီးၶႃႈႁႃႉ ၼႂ်း 10 ၶေႃႈၼႆႉ ဢမ်ႇၼၼ်ၵေႃႈ ၵူၼ်းႁိမ်းႁွမ်းႁဝ်းၶႃႈ ၸွင်ႇမီးၶႃႈႁိုဝ် လႄႈၸိူဝ်းၼႆႉၶႃႈ။ မိူၼ်ၸိူင်ႉမၢင်ၵေႃႉ ပေႃးဝႃႈ ၼႂ်းတူဝ်ႁဝ်းၵေႃႈမီးယူႇ ၼႂ်းတၢင်းယၢမ်ႈၸိူဝ်းၼႆႉၼႆၵေႃႈ ႁဝ်းၶႃႈၵေႃႈ ၸၢင်ႈလႅၵ်ႈလၢႆႈလၢႆႈ ႁဵတ်းၼၼ်ၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈ ႁဝ်းၶႃႈမီးတၢင်းယၢမ်ႈ 10 ၶေႃႈၼႆႉၼႆ မၼ်းဢမ်ႇၸႂ်ႈဝႃႈ ႁဵတ်းၵေႃႉၵၼ် မိူၼ်ၼင်ႇဝႃႈ ပဵၼ်ဢူၺ်းၵေႃႉၵၼ် ၸိူဝ်းၼၼ်ႉၵူၺ်းၼၼ်ႉၼႃႇၼႃႇ။ မၼ်းတေမီးလွင်ႈသိုၵ်းသမ်ႇ မၼ်းတေတုမ်ႉယွၼ်ႈထိုင်ပႃး လွင်ႈၵၢၼ်လွင်ႈငၢၼ်းလႄႈ ၸိူဝ်းၼႆႉဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၵူၼ်းႁဝ်းၶႃႈၼႆႉ ပေႃးဝႃႈပဵၼ်ၵူၼ်း တၢင်ႇတီႈတၢင်ႇတၢင်းၶဝ်ၼႆ ပိူၼ်ႈတေႁဵတ်းၵၢၼ်ၸွမ်းႁဝ်းႁႃႉ သင်ႁႃႉၼႆ ပိူၼ်ႈၵေႃႈတေလဵပ်ႈႁဵၼ်း လွင်ႈတၢင်းယၢမ်ႈလႄႈ လွင်ႈၾိင်ႈယၢမ်ႈႁဝ်းႁဵတ်းၼႆဢေႃႈ ပီႈၼွင်ႉႁဝ်း။ ၵွပ်ႈၼၼ်လႄႈ ၼႂ်းထႃႇၼတီႈႁဝ်းၶႃႈပဵၼ်ၵူၼ်းၼုမ်ႇ ပေႃးဝႃႈႁဝ်းၶႃႈ သၢင်ႈဝႆႉၶရေႇတိတ်ႉႁဝ်း လွင်ႈလီယုမ်ႇယမ်ၼႆၸိုင် ႁဝ်းတေမီးတိုဝ်ႉတၢင်းၵႂႃႇတိၵ်းတိၵ်း ႁဵတ်းၼႆၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ႁဝ်းတေမႃးၽၢၵ်ႇတွၼ်ႈပၼ်ၵၼ်ၼႆၶႃႈဢေႃႈ။ လႆႈႁၢင်ႈႁႅၼ်းမႃး တေမီးယူႇသွင်တွၼ်ႈၶႃႈ ပီႈၼွင်ႉၶႃႈ။ ယွၼ်းတွင်ႈတၵ်ႉဢိတ်းၶႃႈၼႃႇ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ဝၢၼ်ႈလႂ်မိူင်းလႃႇ ယွၼ်းသဵင်ၽွင်ႈၶႃႈ ယွၼ်းသဵင်ၽွင်ႈၶႃႈ။ မိူဝ်ႈလဵဝ်ၼႆႉၼႆ တီႈၼႂ်းဝၢၼ်ႈမိူင်းႁဝ်းၵေႃႈ သုၵ်ႉသၵ်ႉၶႃႈၼေႃႈ လၢႆတီႈလၢႆတၢင်းၼႆၶႃႈၼႃႇ။ ၼႆၵေႃႈ ၸႂ်ဢမ်ႇလီၸွမ်းၶႃႈ။ ဢၼ်ႁဝ်းၶႃႈတႄႉၵေႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶႃႈ လႆႈယူႇလီၵိၼ်လီၼေႃႈ ယူႇလီၵိၼ်လီ မီးတၢင်းၵျေႃႇတၢင်းမူၼ်ႈ ႁဵတ်းၸိူင်ႉၼႆၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ဢေႃႈၶႃႈ မႂ်ႇသုင်ၶႃႈၼႆၶႃႈၼေႃႈ။ မႂ်ႇသုင်ၶႃႈ ထွမ်ႇယူႇတီႈၶျုမ်ၽွၼ်းၼႆၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈၼႃႇ။ မႂ်ႇသုင်ၶႃႈ လမ်းပုၼ်းမႃးယဝ်ႉၶႃႈၼေႃႈ ၸႅင်ႈလႅင်းလီယူႇ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ တီႈမိူင်းတႆးၶႃႈလူး ယွၼ်းသဵင်ပီႈၼွင်ႉၵူၼ်းမိူင်းတႆးၽွင်ႈ ယဝ်ႉၵေႃႈ ယွၼ်းသဵင်ပီႈၼွင်ႉၶႃႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ တွင်ႈတၵ်ႉမႃးလႆႈၶႃႈ။ ပေႃးၼၼ်ၼႆၸိုင် ဢွၼ်တၢင်းပိူၼ်ႈသုတ်းသုတ်းၶႃႈၼေႃႈ ၶၢဝ်းယၢမ်းၵေႃႈမီးၵႃႈၶၼ်ၼႃႇၼႆသေလႄႈ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ဢၼ်ဢဵၼ်ႁႅင်းၶႃႈၼေႃႈ ထႆႇဝၢၼ်ႇလႄႈတင်းၶႄႇၼႆႉ ပဵၼ်ၸိူင်ႉႁိုဝ် ပေႃးယဝ်ႉၵေႃႈ မၼ်းပိူင်ႈၵၼ်ၸိူင်ႉႁိုဝ်ၽွင်ႈ ႁဵတ်းၼႆၼၼ်ႉၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၼႆတႄႉၵေႃႈ ႁဝ်းၶႃႈႁၼ်လႆႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈဝႃႈ တပ်ႉသိုၵ်းၶႄႇၶႃႈၼေႃႈ ၶႄႇလႄႈတင်းထႆႇဝၢၼ်ႇၼႆႉၵေႃႈ မီးလွင်ႈၶဵင်ႈၶႅင်ၵၼ်ႁႅင်းမႃးၶႃႈၼေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ ယိင်ႈၶႅၼ်းတိူဝ်းႁၢဝ်ႈႁႅင်းမႃး ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ တၢင်းၾၢႆႇၶႄႇၶႃႈၼေႃႈ ၵေႃႈလၢတ်ႈဝႃႈ ယႃႇပေႁႂ်ႈတူဝ်တႅၼ်းဢမေႇရိၵၢၼ်ႇၼႆႉ မႃးတီႈထႆႇဝၢၼ်ႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇ။ ၵူၺ်းၵႃႈဝႃႈ ဢၼ်မိူဝ်ႈဝၼ်းထီႉ 2 ပူၼ်ႉမႃးၼႆႉၼႆၵေႃႈ ဢၼ်ပဵၼ်ႁူဝ်ပဝ်ႈသၽႃးၽူႈတႅၼ်းဢမေႇရိၵၢၼ်ႇၶႃႈ ၵေႃႈႁွတ်ႈထိုင်တီႈၵုၼ်ထႆႇဝၢၼ်ႇၶႃႈၼေႃႈ ႁူပ်ႉထူပ်းတင်းၸွမ်ၸိုင်ႈထႆႇဝၢၼ်ႇသေ ဢုပ်ႇဢူဝ်းၵၼ် ပေႃးယဝ်ႉၵေႃႈ လၢတ်ႈဝႃႈ ဢမေႇရိၵၢၼ်ႇၼႆႉ တေၸုၵ်းမၼ်ႈပၼ်ႁႅင်းထႆႇဝၢၼ်ႇ လူၺ်ႈလၢႆးဢုပ်ႉပိူင်ႇတီႇမူဝ်ႇၶရေႇသီႇ ႁဵတ်းၼႆၼၼ်ႉၼႃႇ။ ႁဵတ်းၼႆႁဵဝ်းလႄႈ မၼ်းၵေႃႈႁဵတ်းႁႂ်ႈ တၢင်းၾၢႆႇၶႄႇၼႆႉ ဢမ်ႇပဵင်းပေႃးၸႂ်ၶႃႈ ဢမ်ႇပဵင်းပေႃးၸႂ် ဢမ်ႇႁၢၼ်ႉၸႂ် ႁဵဝ်းၵေႃႈ မီးလွင်ႈပိုၼ်ၽၢဝ်ႇ ၽိုၵ်းသွၼ်ၵၢၼ်သိုၵ်းၶႃႈၼႃႇ။ မိူဝ်ႈလဵဝ်ၼႆႉၼႆႉ ဢၼ်ၶႄႇၶဝ်ၽိုၵ်းသွၼ်ၵၢၼ်သိုၵ်းၵၼ်ၼႆႉၶႃႈ မၼ်းၵေႃႈတေပဵၼ်တၢင်းႁိူဝ်းၶႃႈၼေႃႈ တၢင်းပၢင်ႇလၢႆႇ တၢင်းၼမ်ႉ တၢင်းၵၢင်ႁၢဝ် တၢင်းလိၼ် ၸိူဝ်းၼႆႉၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ လွမ်ႉၶွပ်ႈဝႆႉ ၼႂ်းၵုၼ်ထႆႇဝၢၼ်ႇႁႄႉၼႆႉ။ ဢေႃႈ ႁႄႉလႄႈ ၼႂ်းဝၼ်းထီႉ 4 ထိုင် 7 ၶႃႈ ၼႆႉ ဢၼ်ၼႆႉ ပိူၼ်ႈတေၸႂ်ႉမၢၵ်ႇၵွင်ႈတႄႉၶႃႈ။ ယဝ်ႉၵေႃႈ တၢင်းၾၢႆႇၶႄႇၶဝ်ၵေႃႈ ပိုၼ်ၽၢဝ်ႇဝႃႈ ႁိူဝ်းၵူၼ်းမိူင်းၶႃႈၼေႃႈ ႁိူဝ်းၼႂ်းၼမ်ႉၵေႃႈယဝ်ႉ ႁိူဝ်းၼိူဝ်ၵၢင်ႁၢဝ်ၵေႃႈယဝ်ႉ ယႃႇပေၵႂႃႇ ၼႂ်းပိုၼ်ႉတီႈ ဢၼ်တီႈတေၽိုၵ်းသွၼ်ၵၢၼ်သိုၵ်းၼၼ်ႉ ယွၼ်ႉပိူဝ်ႈဝႃႈ တေၸႂ်ႉတိုဝ်း မၢၵ်ႇၵွင်ႈဢၼ်တႄႉၼႆၶႃႈဢေႃႈ။ ဢၼ်ၼႆႉပဵၼ်ငဝ်းလၢႆးၶႄႇ လႄႈတင်းထႆႇဝၢၼ်ႇၼႆၶႃႈ။ ၵမ်းၼႆႉၼႆႉ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်းၶဝ်ၶႃႈၼေႃႈ ပိူၼ်ႈၵေႃႈပိုၼ်ၽႄႈဢွၵ်ႇမႃး ပိူၼ်ႈၵေႃႈၶူၼ်ႉၶႂႃႉၶႃႈ တေလႆႈဝႃႈဝႆးတႄႉၶႃႈၼေႃႈ ပီႈၼွင်ႉၶႃႈ။ ၸုမ်းၶူၼ်ႉၶႂႃႉၶဝ်ၼႆႉၼႆႉ ပိူၼ်ႈၶူၼ်ႉၶႂႃႉဢွၵ်ႇမႃး ဢဵၼ်ႁႅင်းတပ်ႉသိုၵ်းၶႄႇ လႄႈတင်းထႆႇဝၢၼ်ႇၼႆႉ ၽႂ်လႆႈမီးၼမ်ၼႆၶႃႈၼေႃႈ။ ႁဝ်းၶႃႈတေႁဵၼ်းၵႂႃႇပဵၼ် ႁဝ်းၶႃႈတေထွမ်ႇတူၺ်းၵႂႃႇပဵၼ်ၶေႃႈပဵၼ်ၶေႃႈၶႃႈ ပီႈၼွင်ႉႁဝ်း။ ႁဝ်းၶႃႈမႃးတူၺ်းငိုၼ်းတွင်းၶႃႈၼေႃႈ ငိုၼ်းတွင်းဢၼ်ၸႂ်ႉတိုဝ်းၼႂ်းတပ်ႉသိုၵ်းၶႃႈ။ ၶႄႇၼႆႉၶႃႈၼႃႇ တေမီးယူႇ 2.3 သႅၼ်လၢၼ်ႉ တေႃႇလႃႇဢမေႇရိၵၢၼ်ႇၶႃႈ။ ဢၼ်ၼႆႉပဵၼ်ငိုၼ်းတေႃႇလႃႇ US ၶႃႈၼႃႇ။ 2.3 သႅၼ်လၢၼ်ႉ တေႃႇလႃႇဢမေႇရိၵၢၼ်ႇၼေႃႈ။ ၵမ်းၼႆႉ ထႆႇဝၢၼ်ႇသမ်ႉမီး 1.6 မိုၼ်ႇလၢၼ်ႉတေႃႇလႃႇၶႃႈ။ ဢေႃႈ ဢၼ်ၼႆႉၼႆႉ ဢဵၼ်ႁႅင်းၽႂ်လႆႈၼမ်ၼႆၵေႃႈ ပီႈၼွင်ႉၶႃႈ ဝူၼ်ႉတူၺ်းၵႂႃႇၶႃႈၼေႃႈ။ ၶႄႇၼႆႉမီး 2.3 သႅၼ်လၢၼ်ႉၼႆၶႃႈ။ ထႆႇဝၢၼ်ႇသမ်ႉမီး 1.6 မိုၼ်ႇလၢၼ်ႉၼႆၶႃႈ။ ဢေႃႈ ဢဵၼ်ႁႅင်းငိုၼ်းၶႃႈ။ ၵမ်းၼႆႉ ဢဵၼ်ႁႅင်းသိုၵ်း ဢဵၼ်ႁႅင်းသိုၵ်း ဢၼ်တူဝ်ႈတၼ်းၶဝ်ႈပၢင်တိုၵ်းၶႃႈ။ ၶႄႇၼႆႉမီး 2 လၢၼ်ႉၶႃႈ ပီႈၼွင်ႉႁဝ်း 2 လၢၼ်ႉတဵမ်တဵမ်ၶႃႈ။ ထႆႇဝၢၼ်ႇၼႆႉမီး 170,000 ၵေႃႉၶႃႈ။ ၵမ်းၼႆႉ ဢဵၼ်ႁႅင်းသိုၵ်း ဢၼ်ပႂ်ႉၵမ်ႉၸွႆႈ မိူၼ်ၸိူင်ႉဝႃႈ တေလႆႈဝႃႈၸိူင်ႉႁိုဝ် ပေႃးဝႃႈပိူၼ်ႈမီးသိုၵ်းဝႆႉၼၼ်ႉၼႃႇ ပေႃးဝႃႈလူဝ်ႇၸႂ်ႉတီႈလႂ် လူဝ်ႇၵႂႃႇၸွႆႈတီႈလႂ်ၼႆၵေႃႈ ႁႂ်ႈၸၢင်ႈၵႂႃႇၸွႆႈ။ ဢၼ်ၼၼ်ႉၼႆႉ ၶႄႇမီးယူႇ 510,000 ၶႃႈ 510,000။ ထႆႇဝၢၼ်ႇသမ်ႉမီး 1,500,000 ၵေႃႉၶႃႈ။ လူတ်ႉထၢင်ၶႃႈၼေႃႈ လူတ်ႉထၢင်ၼႆႉ ၶႄႇမီး 5,250 လမ်း၊ ထႆႇဝၢၼ်ႇမီး 1,110 လမ်း 1110 ၶႃႈ။ ၵႃးၵၢပ်ႇလဵၵ်းၶႃႈ ပီႈၼွင်ႉႁဝ်း ၵႃးၵၢပ်ႇလဵၵ်းၶႃႈၼေႃႈ ၶႄႇၼႆႉမီးယူႇ 35,000 လမ်းၶႃႈ။ ထႆႇဝၢၼ်ႇၼႆႉသမ်ႉမီး 3,472 လမ်းၶႃႈဢေႃႈ။ ၶႄႇမီး 35,000၊ ထႆႇဝၢၼ်ႇမီး 3,472 လမ်း။ ပိူင်ႈၵၼ်ႁႅင်းတႄႉတႄႉၼၼ်ႉၼေႃႈ ပီႈၼွင်ႉႁဝ်း။ ၵမ်းၼႆႉ ဢၼ်တေလႆႈဝႃႈ ၶိူင်ႈၵွင်ႈလူင် ၶိူင်ႈၵွင်ႈလူင်ၼႆႉ ၶႄႇမီး 4,120 ဢၼ်ၶႃႈ။ ၸပၢၼ်ႇမီး 257 ၶႃႈ။ ႁိူဝ်းမိၼ်တိုၵ်းၶႃႈ ႁိူဝ်းမိၼ်တိုၵ်း ၶႄႇမီး 3,285 လမ်း၊ ထႆႇဝၢၼ်ႇမီး 741 လမ်း။ ႁိူဝ်းမိၼ်လိုပ်ႈလမ်းၶႃႈၼေႃႈ ၶႄႇမီးယူႇ 1,200 လမ်း၊ ထႆႇဝၢၼ်ႇမီး 288 လမ်း။ ႁိူဝ်းမိၼ်တိုၵ်းၶႃႈ ႁိူဝ်းမိၼ်ပွႆႇမၢၵ်ႇၸိူင်ႉၼႆ ႁိူဝ်းမိၼ်ပွႆႇမၢၵ်ႇသင်သင်ၼႆႉ ၶႄႇမီးယူႇ 371 လမ်း၊ ထႆႇဝၢၼ်ႇဢမ်ႇမီးသေလမ်းၶႃႈ။ ႁႄႇလီႇၶွပ်ႇတႃႇၶႃႈၼေႃႈ ႁႄႇလီႇၶွပ်ႇတႃႇၼႆႉ ၶႄႇမီး 912 လမ်း၊ ထႆႇဝၢၼ်ႇမီး 208 လမ်း။ ၵမ်းၼႆႉ ႁိူဝ်း ဢၼ်တီႈႁဝ်းၶႃႈမႃးလဵပ်ႈႁဵၼ်းၼႆႉ မၼ်းတေမီးမိူၼ်ၸိူင်ႉဝႃႈ ၶိူင်ႈၸႂ်ႉတိုဝ်းၼိူဝ်လိၼ် ၼိူဝ်ၵၢင်ႁၢဝ် ပေႃးယဝ်ႉၵေႃႈ ၼႂ်းၼမ်ႉၶႃႈ။ ၼႂ်းၼမ်ႉၼႆႉ ႁိူဝ်းတၢင်ႇ ႁိူဝ်းမိၼ်ၶႃႈ မၼ်းတေမီး ဢမ်ႇၸႂ်ႈပီႈၼွင်ႉၶႃႈ။ ၼႂ်းပၢင်ႇလၢႆႇလူင်ၼႆႉ မၼ်းတေမီးႁိူဝ်းလူင်ယႂ်ႇယႂ်ႇ ႁႂ်ႈႁိူဝ်းမိၼ်ၼႆႉမႃးၵိုတ်းလႆႈ လူင်းၵိုတ်းလႆႈၼႆႉ။ ဢၼ်ၼႆႉ ၶႄႇမီးသွင်လမ်းၶႃႈ။ ထႆႇဝၢၼ်ႇဢမ်ႇမီးသေလမ်းၼႆၶႃႈဢေႃႈ။ ႁိူဝ်းလမ်ၼမ်ႉ ႁိူဝ်းလမ်ၵႂႃႇၼႂ်းၼမ်ႉၼႆႉ ၶႄႇမီး 79 လမ်းၶႃႈ။ ထႆႇဝၢၼ်ႇမီးသီႇလမ်း။ ပေႃးယဝ်ႉၵေႃႈ ႁိူဝ်းၸႂ်ႉတိုဝ်းတၢင်ႇၶူဝ်းၶွင် ၸိူဝ်းၼႆႉၶႃႈ ၶႄႇမီး 41 လမ်း၊ ထႆႇဝၢၼ်ႇမီးသီႇလမ်းၶႃႈ။ ပေႃးယဝ်ႉၵေႃႈ ႁိူဝ်းဢၼ်မီးၸိုဝ်ႈဝႃႈ ၾရီႇၵဵတ်ႉ ၼႆၶႃႈၼႃႇ ဢၼ်ၼႆႉ ၶႄႇမီး 49 လမ်း၊ ထႆႇဝၢၼ်ႇမီး 22 လမ်းၼႆၶႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ၼႆႉၵေႃႈ တေလႆႈဝႃႈ ဢဵၼ်ႁႅင်းၶႃႈၼေႃႈ၊ ဢဵၼ်ႁႅင်းၶႄႇ လႄႈ ထႆႇဝၢၼ်ႇၼႆႉ ၽႂ်လႆႈမီးၼမ် ပိူင်ႈၵၼ်ၸိူင်ႉႁိုဝ် ၼႆၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈမုၼ်းပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးမိူဝ်ႈလဵဝ်ၼႆႉတႄႉၵေႃႈ ႁၼ်လႆႈဝႃႈ မၼ်းၵေႃႈမီးလွင်ႈၶဵင်ႇၶႅင်ႇၵၼ်ဝႆႉၶႃႈ ၶႄႇလႄႈတင်းဢမေႇရိၵၢၼ်ႇ ထႆႇဝၢၼ်ႇ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ငဝ်းလၢႆးဢၼ်ၶဵင်ႈၶႅင်ၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၸွင်ႇမၼ်းတေထိုင်ၵႂႃႇၶၼ်ႈတီႈဝႃႈ ပဵၼ်ပၢင်တိုၵ်းၵၼ်ႁိုဝ် ၼႆၼႆႉ လၢႆလၢႆၵေႃႉၵေႃႈ လွမ်ဝူၼ်ႉယူႇ၊ လၢႆလၢႆၵေႃႉၵေႃႈ လွမ်မႆႈၸႂ်ယူႇ ၼေႃႈ။ မိူဝ်ႈၸဝ်ႉၼႆႉ ၶႃႈလႆႈထွမ်ႇၶၢဝ်ႇၶႃႈၼေႃႈ၊ လႆႈထွမ်ႇၶၢဝ်ႇႁႂ်ႈ ၽူႈလဵပ်ႈႁဵၼ်းၵၢၼ်မိူင်းၶဝ် ၶဝ်ၵေႃႈမႃးထတ်းသၢင်ၼႄၼၼ်ႉၼႃႇၼေႃႈ ဝႃႈ ငဝ်းလၢႆးမိူဝ်ႈလဵဝ်ၼႆႉ တီႈပဵၼ်ယူႇၼႆႉ မိူဝ်ႈလဵဝ်ၼႆႉၼႆႉ မၼ်းၵေႃႈပွင်ႇဝႃႈ ပႂ်ႉတူၺ်းငဝ်းလၢႆးၶႄႇၼၼ်ႉၼႃႇၼေႃႈ ပီႈၼွင်ႉၶႃႈ၊ ငဝ်းလၢႆးၶႄႇ။ ပေႃးမၼ်းၸိူင်ႉဝႃႈ ၶႄႇ ဢမ်ႇယိူၼ်ႉလႆႈ ဢမ်ႇယိူၼ်ႉလႆႈၼႃႇၼေႃႈ၊ ဢမ်ႇယိူၼ်ႉၵၼ်လႆႈ လွင်ႈဢၼ်တီႈ ထႆႇဝၢၼ်ႇလႄႈ ဢမေႇရိၵၢၼ်ႇ မီးလွင်ႈၸမ်ၸႂ်ၵၼ် မီးလွင်ႈႁူပ်ႉထူပ်းၵၼ် ဢုပ်ႇဢူဝ်းၵၼ်ႁေ ပိုတ်ႇတိုၵ်းၼႆႉၵေႃႈ မၼ်းၵေႃႈၸၢင်ႈပဵၼ်မႃးပၢင်တိုၵ်းႁဵတ်းၼႆၶႃႈ။ ၵွပ်ႈၼၼ်လႄႈ ပႂ်ႉတူၺ်းဝႃႈ ၶႄႇတႄႉ ၶဝ်တေမီးတၢင်းယိူၼ်ႉၵၼ်မွၵ်ႈၵႃႈႁိုဝ် ၸွင်ႇတေယိူၼ်ႉၵၼ်လႆႈႁဵတ်းၼႆၼႃႇ ပဵၼ်ဝႆႉႁဵတ်းၼႆၶႃႈ။ ငဝ်းလၢႆးမၼ်းၼႆႉၶႃႈၼႃႇ။ ၵွပ်ႈၼၼ်လႄႈ ၸွင်ႇတေၸၢင်ႈပဵၼ်ထိုင်ၶၼ်ႈၸႂ်ႉမၢၵ်ႇၵွင်ႈပိုတ်ႇတိုၵ်းၵၼ်ၼႆၼၼ်ႉ ၽူႈလူင်ႉပႅၼ်ႇ ၽူႈထတ်းသၢင်ၵၢၼ်မိူင်းၶဝ်ဝႃႈ ပဵၼ်လႆႈႁႃႉၵေႃႈပဵၼ်လႆႈ ဢမ်ႇပဵၼ်လႆႈႁႃႉၵေႃႈပဵၼ်လႆႈၼႆၶႃႈ။ မၼ်းၵေႃႈပွင်ႇဝႃႈ ၶႄႇၸွင်ႇတေယိူၼ်ႉၵၼ်လႆႈၼၼ်ႉၼႃႇ။ ပေႃးဝႃႈၶႄႇဝႃႈ ဢေႃႈ ပေႃးဝႃႈပဵၼ်ပၢင်တိုၵ်းမႃးၼႆတႄႉၵေႃႈ မၼ်းၵေႃႈတေသုမ်းမၢၵ်ႇမိုဝ်းၸိုၼ်းယၢမ်း သုမ်းငိုၼ်းတွင်းဝႃႈ ၵူဝ်သမ်ႇသႅၼ်းပိူင် မိူၼ်ၸိူင်ႉလွင်ႈၵၢၼ်ပၢႆးမၢၵ်ႈမီးဝႃႈ ႁၢင်ႈဝႃႈၸိူင်ႉၼႆပႃးၼၼ်ႉၼႃႇၼေႃႈ။ ပေႃးၶဝ်ဝူၼ်ႉဝႃႈ ဢူဝ်း ပေႃးပဵၼ်ၼႆ မၼ်းတေတုမ်ႉယွၼ်ႈႁႅင်း ဢမ်ႇပဵၼ်ဢဝ်ၼႆၵေႃႈ ပၢင်တိုၵ်းၵေႃႈတေဢမ်ႇပဵၼ်ၼၼ်ႉၼႃႇၼေႃႈ။ ၵူၺ်းၵႃႈ ပေႃးဝႃႈဢမ်ႇယိူၼ်ႉၵၼ်လႄႈ တေပဵၼ်ပၢင်တိုၵ်းၼႆၵေႃႈ မၼ်းၵေႃႈၸၢင်ႈပဵၼ်မႃးပၢင်တိုၵ်းလႆႈၼႆၶႃႈ။ ပေႃးဝႃႈပဵၼ်ပၢင်တိုၵ်းမႃးယဝ်ႉပုပ်ႉၼႆၸိုင် ၼႄႉၼွၼ်းၼႃႇၶႃႈ မၼ်းၵေႃႈတေမီးၽွၼ်းတုမ်ႉယွၼ်ႈ တုမ်ႉယွၼ်ႈႁႅင်းဢေႃႈၼေႃႈ။ တေႃႈၼင်ႇပၢင်တိုၵ်းတီႈယူႇၶရဵၼ်းၼႆႉ တုမ်ႉယွၼ်ႈမူတ်းၶႃႈၼႃႇ။ ႁဝ်းႁႃးၸိူဝ်းၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၶႃႈၼေႃႈ။ မၢင်ပွၵ်ႈမႃး ႁဝ်းၶႃႈတေႁၼ်ထိုင်ဝႃႈ ဢူဝ်း ႁဝ်းလႆႈႁပ်ႉၽွၼ်းတုမ်ႉယွၼ်ႈဢီႈသင်ဢႃႇ ၸိူင်ႉႁိုဝ်ၼႆ မိူၼ်ၼင်ႇၶွင်ၵိၼ်ၶွင်ယမ်ႉ ၵူႈသမ်ႇသႅၼ်းပိူင်ၼႆႉ မၼ်းၵႃႈႁဵတ်းၸိူင်ႉၼႆၼၼ်ႉၼႃႇ ပီႈၼွင်ႉႁဝ်း။ ဢေႃႈၶႃႈ ငဝ်းလၢႆးမၼ်းၵေႃႈ ပဵၼ်ဝႆႉႁဵတ်းၸိူင်ႉၼင်ႇၼႆၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈႁဝ်းမႃးဝူၼ်ႉသွၼ်တူၺ်းၶႃႈၼေႃႈ မိူၼ်ၸိူင်ႉႁဝ်းၶႃႈပဵၼ်ၵူၼ်းမိူင်းယူဝ်းယူဝ်းၼႆႉ မိူၼ်ၼင်ႇပီႈၼွင်ႉထႆႇဝၢၼ်ႇၶဝ်ၼႆႉတႄႉ မၢင်ၵေႃႉၼႆႉ သမ်ႉပေႃးဢမ်ႇႁတ်းၼွၼ်းလပ်းဢဝ်ၵႃႈယဝ်ႉၼေႃႈ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ၶႄႇၼႆႉ လွမ်ႉႁွပ်ႈဝႆႉၵူၼ်းထႆႇဝၢၼ်ႇၼေႃႈၼႃႇ ပီႈၼွင်ႉႁဝ်း။ ဢေႃႈ ၶႃႈလိုမ်းပႅတ်ႈၶႂၢင်းပၼ်ဢိတ်းၼိုင်ႈၶႃႈ လႄႈ ၽႅၼ်ႇတီႈမႃးၼႄပီႈၼွင်ႉၶႃႈ ပႃး ႁဝ်းၶႃႈလႆႈႁၼ်ၽႅၼ်ႇတီႈၶႃႈၼႃႇ ၼႂ်းဢၼ်ၵူၼ်းထႆႇဝၢၼ်ႇၼႆႉ မိူၼ်ၸိူင်ႉဝႃႈ တပ်ႉသိုၵ်းၶႄႇၶဝ်ၵေႃႈ လွမ်ႉႁွပ်ႈဝႆႉဢေႃႈၶႃႈ မိူဝ်ႈလဵဝ်ၼႆႉ ႁဵဝ်ႇၵေႃႈ ၽိုၵ်းသွၼ်ၵၢၼ်သိုၵ်းဝႆႉယူႇႁဵတ်းၼႆၼႃႇ။ တၢင်းၵၢင်ႁၢဝ်ၼႆႉၵေႃႈ သဵင်ႁိူဝ်းမိၼ်ဝႃႈသင်ဝႃႈၸိူင်ႉၼႆ ပေႃးလႆႈယိၼ်းသဵင်ဝႆႉၶႃႈယူႇၼေႃႈ။ ဢေႃႈ ၼၼ်ႉၼေႃႈၶႃႈ ငဝ်းလၢႆးမၼ်းတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၼွၵ်ႈဝၢၼ်ႈၼွၵ်ႈမိူင်း ၵမ်းၼႆႉ ႁဝ်းၶႃႈတေၵႂႃႇထႅင်ႈတွၼ်ႈၼိုင်ႈယဝ်ႉၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပီႈၼၢင်းသႅင် ယိၼ်းၸူမ်းၶႃႈၼႃႇ တီႈတွၼ်ႈလၢဝ်မႃး ယိၼ်းၸူမ်းၵူႈၵေႃႉ တီႈဢၼ်တွၼ်ႈလၢဝ် ပၼ်ဢဵၼ်ပၼ်ႁႅင်းႁဝ်းၶႃႈမႃးၶႃႈ။ ယူႇမိူင်းၵွၵ်ႇ ၵုင်းထဵပ်ႈသေ ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ၼမ်ႉသၢၼ် မိူင်းၶႄႇ ႁပ်ႉထွမ်ႇယူႇၶႃႈ။ ဢေႃႈ ထွမ်ႇယူႇၶႃႈၼေႃႈ ယိၼ်းၸူမ်းၶႃႈ။ မိူင်းမိတ်ႈၵေႃႈ ထွမ်ႇယူႇၶႃႈ။ ဢေႃႈၶႃႈ ပီႈၼွင်ႉလၢဝ်ၵၢႆႇၵေႃႈ ထွမ်ႇယူႇ။ ဢေႃႈၶႃႈ ယူႇမိူင်းယၢင်းၼႆၶႃႈၼႆႉ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၼႆၶႃႈၼေႃႈ တီႈဢၼ်ပၼ်တၢင်းႁၼ်ထိုင်မႃးယဝ်ႉၵေႃႈ ႁပ်ႉထွမ်ႇၼႆၶႃႈၼေႃႈ။ ယူႇတီႈမိူင်းၵွၵ်ႇ ၵုင်းထဵပ်ႈသေ ႁပ်ႉထွမ်ႇယူႇၼႆၶႃႈ။ တႆးႁဝ်းၶႃႈလူး ဢမ်ႇလၢတ်ႈပႃးၶႃႈႁႃႉ။ ဢေႃႈ လၢတ်ႈၸိူင်ႉႁိုဝ်ၶႃႈၼၼ်ႉ မိူဝ်ႈၼႆႉ ႁဝ်းၶႃႈမႃးလဵပ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈထႆႇဝၢၼ်ႇ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈ ၶႄႇၼမ်ထူၼ်ႈၼၼ်ႉၼေႃႈၶႃႈ။ ပီႈၼွင်ႉၶဝ် ထွမ်ႇႁဵဝ်ႇၵေႃႈ တွၵ်ႇၵႂႃႇတူၺ်း တၵ်းၸွမ်းၶႃႈၼေႃႈ ဝႃႈ ပိူင်ႈၵၼ်ၸိူင်ႉႁိုဝ်ၼႆ။ ပေႃးဝႃႈမႃးတူၺ်းၼႆ မၼ်း ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းၼႆ ၶႄႇၼႆႉ ၶဝ်ပဵၼ်မိူင်းမႁႃႇဢမ်းၼၢတ်ႈၶႃႈလူး ပီႈၼွင်ႉႁဝ်းၶႃႈ။ ပၼ်ႁႃတီႈပဵၼ်ၵေႃႈ မၼ်းပဵၼ်မိူၼ်ၸိူင်ႉဝႃႈ ၶႄႇၶဝ်ၵေႃႈဢမ်ႇၶႂ်ႈထႆႇဝၢၼ်ႇ ၶႄႇၼႆႉ မၼ်းပဵၼ်ႁဵတ်းၸိူင်ႉၼႆၼႆ ပီႈၼွင်ႉၶႃႈ။ ၶဝ်ၵေႃႈၶႂ်ႈ ၶဝ်ဝူၼ်ႉဝႃႈ ထႆႇဝၢၼ်ႇၼႆႉ မၼ်းပဵၼ်ပွတ်းဢွၼ်ႇတွၼ်ႈၼိုင်ႈၶွင်ၶႄႇ ႁဵတ်းၸိူင်ႉၼႆဢႃႈ ပီႈၼွင်ႉႁဝ်း။ ဢေႃႈ ၵွပ်ႈၼၼ်လႄႈ ၶဝ်ၵေႃႈၶႂ်ႈႁႂ်ႈၶႄႇ ၶဝ်ၵေႃႈလၢတ်ႈၼႃႇၼေႃႈ ထႆႇဝၢၼ်ႇႁႂ်ႈၶႄႇၼႆႉ မၼ်းပဵၼ်ပီႈၼွင်ႉၵၼ် ႁဵတ်းၼႆ ဢမ်ႇၶႂ်ႈႁႂ်ႈၽၢတ်ႇၵၼ် ႁဵတ်းၸိူင်ႉၼႆ။ ၵမ်းၼႆႉ ထႆႇဝၢၼ်ႇၼႆႉၵေႃႈ ၶႂ်ႈလွတ်ႈလႅဝ်းႁင်းၶေႃ ၵေႃႈလဵဝ် ၶႂ်ႈဢုပ်ႉပိူင်ႇၽွင်းငမ်းလူၺ်ႈ ပိူင်တီႇမူဝ်ႇၶရေႇသီႇ ႁဵတ်းၸိူင်ႉၼႆ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ပၼ်ႁႅင်းတီႇမူဝ်ႇၶရေႇသီႇၼႆ မၼ်းပဵၼ်ဝႆႉႁဵတ်းၸိူင်ႉၼႆၶႃႈၼေႃႈ ငဝ်းလၢႆးမၼ်းတႄႉၵေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ပိူင်တီႇမူဝ်ႇၶရေႇသီႇ မၼ်းပဵၼ်ၸိူင်ႉႁိုဝ် ပိူင်ဢၼ်မိူၼ်ၸိူင်ႉဝႃႈ ပိူင်ၶွမ်ႇမိဝ်ႇၼိတ်ႉဝႃႈႁဝ်း ၸိူင်ႉၼႆၶႃႈလူး သမ်ႉပဵၼ်ၸိူင်ႉႁိုဝ် လႄႈၸိူင်ႉၼႆ ဢၼ်ၼႆႉၵေႃႈ လီသူၼ်ၸႂ်ၶႃႈၼေႃႈ။ မၢင်ၵေႃႉၵေႃႈ တေႁူႉယဝ်ႉ မၢင်ၵေႃႉၵေႃႈ တေဝႃႈပဵၼ်ဢီႈသင်လႄႈ ၸိူင်ႉၼႆၵေႃႈ တေမီးၶႃႈ။ ၵူၼ်းဝၢၼ်ႈၵူၼ်းမိူင်း တီႈဢၼ်ယူႇမိူင်းတီႇမူဝ်ႇၶရေႇသီႇ ယဝ်ႉၵေႃႈ ယူႇမိူင်းတီႈဢုပ်ႉပိူင်ႇၽွင်းငမ်းလူၺ်ႈသိုၵ်းႁႃႉ ဢမ်ႇၼၼ်ၵေႃႈ လွင်ႈလူၺ်ႈၶွမ်ႇမိဝ်ႇၼိတ်ႉႁႃႉ သင်ႁႃႉၼႆ မၼ်းၵေႃႈ တေပိူင်ႈၵၼ်ၶႃႈၼေႃႈ။ လွင်ႈယူႇလွင်ႈသဝ်း လွင်ႈပၢႆးၸႂ်ဝႃႈသင်ဝႃႈ ၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈၼႃႇ။ ပေႃးၼၼ်ၼႆၸိုင် ႁဝ်းၶႃႈတေၵႂႃႇထႅင်ႈတွၼ်ႈၼိုင်ႈ။ ၵမ်းၼႆႉ ႁဝ်းၶႃႈတေမႃးၼႂ်းတွၼ်ႈ ၽဝၸၢတ်ႈပၢၼ်ၵူၼ်းႁဝ်းၼႆၶႃႈၼေႃႈ။ လွင်ႈယူႇလွင်ႈသဝ်း လွင်ႈယူႇသဝ်းၵိၼ်သၢင်ႈၶႃႈ။ ၼႂ်းတွၼ်ႈၼႆႉ ၶႃႈႁဝ်းသႂ်ႇမၢၵ်ႇႁွမ်လႆႈႁၢင်ႈႁႅၼ်းမႃးၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈဝႃႈ ၵူၼ်း 10 မဵဝ်းၼႆႉ ႁဝ်းၶႃႈဢမ်ႇထုၵ်ႇလီလဵၼ်ႈႁဵတ်းၵေႃႉၼႆၶႃႈ ပီႈၼွင်ႉၶႃႈ။ ႁဝ်းၶႃႈထုၵ်ႇလီတတ်းၶၢတ်ႇပႅတ်ႈ ဝႆးဝႆးၼႆၶႃႈဢေႃႈ။ ဢေႃႈၶႃႈ ၵူၼ်း 10 ၵေႃႉ 10 မဵဝ်းၼႆႉ သမ်ႉပဵၼ်ၵူၼ်းၸိူင်ႉႁိုဝ်လၢႆလၢႆၼႆၶႃႈၼႃႇ။ ႁဝ်းၶႃႈတေမႃးထွမ်ႇလႄႈ လဵပ်ႈႁဵၼ်းၵႂႃႇၼႆၶႃႈ။ ၽႂ်တီႈႁၼ်ထိုင်ဝႃႈ လၢႆးၵၢၼ်ႁဝ်းၶႃႈ မီးၽွၼ်းလီၶႃႈၼႃႇ ၵေႃႈၸွႆႈသျႄးၵႂႃႇၼမ်ၼမ်ၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၵူၼ်းတီႈဢၼ်ၶႂ်ႈႁႂ်ႈႁဝ်း ၵူၼ်းတီႈဢၼ်လူဝ်ႇႁဝ်း လူဝ်ႇႁဝ်း မိူဝ်ႈဢၼ်ၶဝ်မီးတၢင်းယၢပ်ႇၽိုတ်ႇၵူၺ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ႁဝ်းၶႃႈတေမီးႁၼ်ယူႇ ဢမ်ႇၸႂ်ႈၶႃႈ ပီႈၼွင်ႉၶႃႈ။ ၶဝ်တေမႃးႁႃႁဝ်း ၶဝ်တေဢုပ်ႇဢူဝ်းႁဝ်း ၶဝ်တေၵပ်းသိုပ်ႇႁဝ်း မိူဝ်ႈဢၼ်ၶဝ်ထူပ်းတၢင်းယၢပ်ႇၵူၺ်းၶႃႈၼေႃႈ။ မိူၼ်ၸိူင်ႉမၢင်ၵေႃႉၵေႃႈ မိူဝ်ႈၶဝ်လူဝ်ႇငိုၼ်းႁႃႉ လူဝ်ႇလွင်ႈၸွႆႈထႅမ်ႁႃႉ လူဝ်ႇတၢင်း မိူၼ်ၸိူင်ႉဝႃႈ မီးတၢင်းယၢပ်ႇသေ လူဝ်ႇၸွႆႈႁေလႄႈ ၶဝ်မႃးႁႃႁဝ်းၵူၺ်းၼႆၶႃႈၼေႃႈ ပီႈၼွင်ႉၶႃႈ။ ၸွင်ႇယၢမ်ႈၺႃးၶႃႈၼႆ ၶေႃႈထီႉၼိုင်ႈၼႆႉ ၽႂ်လႂ်တီႈယၢမ်ႈၺႃးၵေႃႈ ပၼ်မႃးၼိုင်ႈၶႃႈ။ မိူၼ်ၼင်ႇ မိူဝ်ႈၶဝ်လႆႈလီလႆႈပဵၼ်တႄႉၵေႃႈ ဢလူဝ်း ဢမ်ႇၶုၵ်းၸႂ်လႆႈႁဝ်း ဢမ်ႇမႃးႁႃႁဝ်းၵူၺ်း ယင်းဢမ်ႇၵႃး သမ်ႉပၢႆဝႃႈႁဝ်းပဵၼ်ၼၼ်ပဵၼ်ၼႆၼႆ ႁဵတ်းၸိူင်ႉၼႆ လူးၵႂႃႇၼႆၼၼ်ႉၶႃႈၼႃႇ။ ၶဝ်ႁၼ်ထိုင်ႁဝ်းလႄႈ ႁၼ်ၵႃႈၶၼ်ႁဝ်းၼႆႉ မိူဝ်ႈၽွင်းတီႈၶဝ်ထူပ်းတၢင်းယၢပ်ႇၵူၺ်းၼႆၶႃႈ။ ၵူၼ်းၸိူင်ႉၼင်ႇၼႆၼႆႉ ႁဝ်းၶႃႈဢမ်ႇထုၵ်ႇလီလဵၼ်ႈႁဵတ်းၵေႃႉၼႆၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈၼေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ ပီႈၼွင်ႉႁဝ်း ၶေႃႈထီႉသွင်ၶႃႈ ၵူၼ်းတီႈဢၼ်လၢတ်ႈ တေလႆႈဝႃႈၸိူင်ႉႁိုဝ် လၢတ်ႈတေႃႇၼႃႈႁဝ်းၶႃႈ ပဵၼ်မဵဝ်းၼိုင်ႈ လၢတ်ႈတီႈပိူၼ်ႈႁႂ်ႈပဵၼ်မဵဝ်းၼိုင်ႈ လၢတ်ႈမိူဝ်ႈၼႆႉပဵၼ်မဵဝ်းၼိုင်ႈ လၢတ်ႈမိူဝ်ႈၽုၵ်ႈပဵၼ်ထႅင်ႈမဵဝ်းၼိုင်ႈ ႁဵတ်းၸိူင်ႉၼႆ ပီႈၼွင်ႉၶႃႈ။ လၢတ်ႈၵႂၢမ်းဢမ်ႇပဵၼ်ၵႂၢမ်းလႄႈ ၸိူင်ႉၼႆ ဢၼ်ၼႆႉၼႆႉ ႁဝ်းၶႃႈထုၵ်ႇလီလႆႈတတ်းၶၢတ်ႇၵမ်းလဵဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းတေဢမ်ႇပၼ်ၽွၼ်းလီသင်ႁဝ်းၵူၺ်းဢမ်ႇၵႃး မၼ်းတေႁဵတ်းႁႂ်ႈ တေလႆႈဝႃႈၸိူင်ႉႁိုဝ် မၼ်းမၢင်ပွၵ်ႈမၢင်လႂ်ၼႆႉ မၢင်ၵေႃႉၼႆႉၶႃႈၼႃႇ ဢုပ်ႇဢူဝ်းၵၼ် တူၵ်းလူင်းၵၼ်လီလီၶႃႈ။ ၵူၺ်းၵႃႈဝႃႈ ၽိူဝ်ႇထိုင်ဝၼ်းတီႈတူၵ်းလူင်းၵၼ်ဝႆႉ လၢတ်ႈဝႃႈပဵၼ်ၼႆပဵၼ်ၼႆ သင်သင်ႁဵတ်းၼႆ လၢတ်ႈၵႂၢမ်းဢမ်ႇပဵၼ်ၵႂၢမ်း လၢတ်ႈယဝ်ႉဢမ်ႇႁဵတ်းၸွမ်း လၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇထုၵ်ႇလီလဵၼ်ႈႁဵတ်းၵေႃႉၼႆၶႃႈ။ ၵမ်းၼႆႉ ၶေႃႈထီႉသွင် ၸွင်ႇပီႈၼွင်ႉၶႃႈ ယၢမ်ႈၺႃးၶႃႈႁိုဝ်။ ဢေႃႈၶႃႈ ၶေႃႈထီႉသၢမ်ၶႃႈ ၵူၼ်းတီႈဢၼ်မီးၼမ်ႉၸႂ်မေႃၶီႈၵေႉပိူၼ်ႈၼႆၶႃႈ။ ဢေႃႈ ၵူၼ်းႁဝ်းၶႃႈၼႆႉ တေလႆႈဝႃႈၸိူင်ႉႁိုဝ် ပေႃးဝႃႈၶဝ်မေႃၶီႈၵေႉပိူၼ်ႈ ၶဝ်ၵေႃႈတေမေႃၶီႈၵေႉႁဝ်းၶႃႈ။ ၵူၼ်းတီႈဢၼ်မေႃၶီႈၵေႉပိူၼ်ႈၼႆႉၼႆ တူဝ်ၶဝ်ၵေႃႈဢမ်ႇမီးတၢင်းသိူဝ်းၶႃႈၼႃႇ ၶဝ်ဢမ်ႇမီးတၢင်းသိူဝ်းသေ ပေႃးယဝ်ႉၵေႃႈ တေလႆႈဝႃႈၸိူင်ႉႁိုဝ် မၼ်းၵေႃႈဢမ်ႇလီၼၼ်ႉၶႃႈၼႃႇၼေႃႈ။ ၶဝ်ၵေႃႈႁၼ်ပိူၼ်ႈလႆႈလီလႆႈပဵၼ်ဢိတ်းၼိုင်ႈၼႆၵေႃႈ ၶီႈၵေႉဝႃႈသင်ဝႃႈ ႁဵတ်းၸိူင်ႉၼႆ တႃႇသေႇၵူၼ်းတီႈမေႃၶီႈၵေႉပိူၼ်ႈၼႆႉၼႆၵေႃႈ ဢမ်ႇထုၵ်ႇလီႁဵတ်းၵေႃႉၼႆၶႃႈ။ ၶေႃႈထီႉသၢမ်ၶႃႈၼေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ပီႈၼွင်ႉၶႃႈ။ ၶေႃႈထီႉသီႇၶႃႈ ၵူၼ်းတီႈဢၼ် မိူၼ်ၸိူင်ႉဝႃႈ ပေႃးဝႃႈႁဝ်းၶႃႈ ဢမ်ႇမီးၽွၼ်းပၢင်ႈပၼ်ၶဝ် ၶဝ်ၵေႃႈဢမ်ႇႁၼ်ၵႃႈၶၼ်ႁဝ်း ၶဝ်ၵေႃႈဢမ်ႇႁဵတ်းၵေႃႉႁဝ်း လႄႈၸိူဝ်းၼႆႉ ဢၼ်ၼႆႉၵေႃႈ ႁဝ်းၶႃႈဢမ်ႇထုၵ်ႇလီလဵၼ်ႈႁဵတ်းၵေႃႉၼႆၶႃႈ။ ၶေႃႈထီႉႁႃႈၶႃႈၼေႃႈ ၵူၼ်းတီႈဢၼ်တေႃႇၼႃႈႁဝ်းၶႃႈၼႆႉ ပဵၼ်မဵဝ်းၼိုင်ႈ လပ်ႉလင်သမ်ႉပဵၼ်ထႅင်ႈမဵဝ်းၼိုင်ႈၼႆၶႃႈဢေႃႈ ၼေႃႈ။ ၵူၼ်းႁဝ်းၶႃႈၼႆႉ မၼ်းၵေႃႈမီးၸေးၼႃႇၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ယုမ်ႇယမ်ဝႃႈ ပီႈၼွင်ႉၶႃႈ မၢင်ၸိူဝ်းၼႆႉၵေႃႈ တေယၢမ်ႈၺႃးၶႃႈၼေႃႈ။ တေႃႇၼႃႈတႄႉၵေႃႈ ဢူၺ်း လၢတ်ႈလီလၢတ်ႈဝၢၼ်ၶႃႈၼေႃႈ လၢတ်ႈလီလၢတ်ႈဝၢၼ် မေႃလၢတ်ႈၼႃႇ ႁဵတ်းၸိူင်ႉၼႆ။ ၵမ်းၼႆႉ ပေႃးဝႃႈလပ်ႉလင်သမ်ႉ ပဵၼ်ထႅင်ႈမဵဝ်းၼိုင်ႈ ႁဵတ်းၸိူင်ႉၼႆၼေႃႈ။ ဢၼ်ၼၼ်ႉ လီၵူဝ်တႄႉတႄႉၼႆၶႃႈ ပီႈၼွင်ႉၶႃႈ။ မၢင်ၵေႃႉၵေႃႈ တေႁူပ်ႉထူပ်းၺႃးယူႇ ၵူၺ်းၵႃႈဝႃႈ ဢူဝ်း ၸႂ်လီၸႂ်ဝၢၼ် ႁဵတ်းဢမ်ႇပဵၼ်ႁင် ၵႃႈယဝ်ႉၶဝ်လႃႈ သင်လႃႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ၵူၼ်းတီႈမီးတၢင်းယၢမ်ႈၸိူင်ႉၼႆၼႆၶႃႈၼႃႇ ပီႈၼွင်ႉၶႃႈ ပဵၼ်သမ်ႉဝႃႈ ၶၢဝ်းယၢမ်းတေပူၼ်ႉၵႂႃႇပဵၼ်လၢႆပီၵေႃႈ ၶဝ်ၵေႃႈတေပဵၼ်ႁဵတ်းၸိူင်ႉၼႆၵူၺ်းၼႆ ၶဝ်တေဢဝ်လွင်ႈလိူတ်ႇမႆႈၸိူင်ႉၼႆမႃးပၼ်ႁဝ်းၵူၺ်းၼႆၶႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈတတ်းၶၢတ်ႇလႄႈၵေႃႈ လီၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉႁူၵ်းၶႃႈ ပီႈၼွင်ႉၶႃႈ ၵူၼ်းတီႈဢၼ် ႁၼ်ငိုၼ်းပဵၼ်ပိူင်လူင်ၼႆၶႃႈၼေႃႈ တူၺ်းႁၼ်ငိုၼ်းပဵၼ်ပိူင်လူင်ၼႆၶႃႈ။ မိူၼ်ၸိူင်ႉၼင်ႇ မၢင်ပွၵ်ႈမၢင်လႂ်ၼႆႉ ဢူၺ်းၵေႃႉၵၼ် ၵူၼ်းႁူႉၸၵ်းၵၼ်ဝႃႈၼႆသေတႃႉၵေႃႈ မိူၼ်ၸိူင်ႉဝႃႈ လွၵ်ႇလႅၼ်ငိုၼ်းၵၼ်လႆႈႁဵတ်းၼႆႉ မၢင်ၵေႃႉၼႆႉ ပဵၼ်ဢူၺ်းၵေႃႉၵၼ်တႄႉတႄႉ ဢဝ်တၢင်းၵိၼ်တၢင်းယမ်ႉႁႃႉ ၶွင်ၸႂ်ႉၶူဝ်းတိုဝ်း ဢၼ်တီႈ တေလႆႈဝႃႈၸိူင်ႉ ၼမ်ႉၶႅမ်ႉမၼ်းလဵဝ်ၵေႃႈ မၼ်းလွၵ်ႇၶၢႆပၼ်ၵၼ်ႁဵတ်းၼႆႉ တီႈတႄႉပဵၼ်ဢူၺ်းၵေႃႉႁဝ်းတႄႉတႄႉ။ ၵူၺ်းၵႃႈ ဢူဝ်ႇၶေႇ ပေႃးဝႃႈႁဝ်းၶၢႆပၼ်မၼ်းၼႃႇ မၼ်းပၼ်ငိုၼ်းႁဝ်း ႁဝ်းၵေႃႈလႆႈငိုၼ်း ႁဵတ်းၸိူင်ႉၼႆ ႁဵတ်းၼႆႉ ႁၼ်ငိုၼ်းလိူဝ် ႁၼ်ငိုၼ်းမီးၵႃႈၶၼ်လိူဝ်သေ ဢူၺ်းၵေႃႉဢူၺ်းႁၢင်ႈ ႁဵတ်းၸိူင်ႉၼႆ ဢၼ်ၼႆႉၵေႃႈ ႁဝ်းၶႃႈဢမ်ႇထုၵ်ႇလီလဵၼ်ႈႁဵတ်းၵေႃႉၼႆၶႃႈၼေႃႈ။ မၢင်ၵေႃႉၼႆႉ ႁၼ်ငိုၼ်းပဵၼ်ယႂ်ႇ ဢူၺ်းၵေႃႉၸဝ်ႈၵဝ်ႇၵေႃႈ လွၵ်ႇလႅၼ်လႆႈ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၶေႃႈထီႉၸဵတ်းၶႃႈ ပီႈၼွင်ႉၶႃႈ ၵူၼ်းၵေႃႉတီႈဢၼ်ၸိူၵ်ႈၼႄးတၢင်းၽိတ်းပိူၼ်ႈၶႃႈ ၼႄးတၢင်းၽိတ်းပိူၼ်ႈတႃႇသေႇ ဢမ်ႇႁၼ်တၢင်းၽိတ်းတူဝ်ၸဝ်ႈၵဝ်ႇၼႆၶႃႈဢေႃႈ ၼေႃႈ။ ပေႃးဝႃႈပဵၼ်ပၼ်ႁႃမႃးၼႆၵေႃႈ ယွၼ်ႉပိူဝ်ႈၵေႃႉၼၼ်ႉဢေႃႈ ဢၼ်တီႈႁဝ်းဢမ်ႇလႆႈလိၵ်ႈလႆႈလၢႆးၼႆႉ ယွၼ်ႉပိူဝ်ႈမၼ်းၵေႃႉၼၼ်ႉဢေႃႈ ဢၼ်တီႈႁဝ်းပဵၼ်ၼႆၼႆႉ ယွၼ်ႉပိူဝ်ႈမၼ်းဢေႃႈ ႁႂ်ႈၼႆၼႄးပိူၼ်ႈတိၵ်းတိၵ်းၼႆ ၵူၼ်းၸိူင်ႉၼႆၼႆႉ ဢမ်ႇလီႁဵတ်းၵေႃႉၼႆၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ၸွင်ႇမႅၼ်ႈၶႃႈ ၽႂ်လႆႈယၢမ်ႈႁူပ်ႉယၢမ်ႈထူပ်းၽွင်ႈၶႃႈၼေႃႈ။ ၵူၼ်းတီႈမီးတၢင်းယၢမ်ႈၸိူင်ႉၼႆၼႆႉၼႆ မၼ်းတေလႆႈဝႃႈၸိူင်ႉႁိုဝ် မၼ်းၼႄးပိူၼ်ႈတိၵ်းတိၵ်းဢႃႈ မိူၼ်ၼင်ႇတူဝ်ယၢင်ႇပိူင်တႅၵ်ႈမၼ်းၼႆ ဢမ်ႇၸႂ်ႈဝႃႈၼႄးပိူၼ်ႈၵူၺ်းၼႃႇ ၼႄးပေႃႈမႄႈတူဝ်ၸဝ်ႈၵဝ်ႇ ပီႈၼွင်ႉၸဝ်ႈၵဝ်ႇ ၵေႃႉႁၵ်ႉတူဝ်ၸဝ်ႈၵဝ်ႇ ႁဵတ်းၼႆ ၵူၼ်းႁိမ်းၸမ်တူဝ်ၸဝ်ႈၵဝ်ႇၼႆႉ မၼ်းၼႄးမူတ်းဢႃႈၶႃႈ။ ပေႃးဝႃႈမီးဢီႈသင်မႃးႁဵတ်းၼႆၼၼ်ႉၶႃႈၼႃႇ တူဝ်ၸဝ်ႈၵဝ်ႇၼႆႉ ဢမ်ႇယွမ်းႁပ်ႉတၢင်းၽိတ်းႁေ ၵႂႃႇၼႄးပိူၼ်ႈတိၵ်းတိၵ်းၼႆဢေႃႈ။ ၵမ်းၼႆႉ ၶေႃႈထီႉ 8 ၶႃႈ ပီႈၼွင်ႉႁဝ်း ၵူၼ်းတီႈဢၼ်ဢမ်ႇမီးလွင်ႈဢဝ်ပုၼ်ႈၽွၼ်းၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း လွင်ႈႁပ်ႉပုၼ်ႈၽွၼ်းဢၼ်ဝႃႈၼႆႉ လမ်ႇလွင်ႈၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ မိူၼ်ၸိူင်ႉၼင်ႇတီႈၼွၵ်ႈဝၢၼ်ႈၼွၵ်ႈမိူင်းဝႃႈသင်ဝႃႈၸိူင်ႉၼႆၼႆႉ ပိူၼ်ႈသွၼ်ပၼ်လုၵ်ႈဢွၼ်ႇပိူၼ်ႈၼႆႉ ၸဵမ်မိူဝ်ႈပဵၼ်လုၵ်ႈဢွၼ်ႇဢႃႈ မိူၼ်ၼင်ႇ ပေႃးၼၼ် ႁဝ်းယွၼ်းလၢတ်ႈဢၼ်ၼႆႉဢိတ်းၼိုင်ႈၶႃႈ။ မိူၼ်ၸိူင်ႉၼင်ႇတီႈၸပၢၼ်ႇၶဝ်ၼႆႉၶႃႈၼႃႇ ပေႃးဝႃႈႁဝ်းၶႃႈမႃးတူၺ်း ၸပၢၼ်ႇၼႆႉ မၼ်းၸႂ်ႈၵေႃႈပဵၼ်မိူင်းတီႈယႂ်ႇၶႃႈၼေႃႈ ဢဝ်မိူင်းယႂ်ႇ ၽႅၼ်ႇလိၼ်ပိူၼ်ႈမီးၵႃႈၶႃႈၵေႃႈ ဢမ်ႇလႆႈပႆႇလႆႈၵႂႃႇလဵပ်ႈႁဵၼ်းမႃးၵေႃႈ ၵူၺ်းၵႃႈဝႃႈ ၶဝ်ပဵၼ်မိူင်းတီႈဢၼ်ၶိုၼ်ႈယႂ်ႇၶႃႈၵွၼ်ႇၼေႃႈ ပဵၼ်မိူင်းတီႈၶိုၼ်ႈယႂ်ႇႁႅဝ်လႄႈ မိူင်းမၢၵ်ႈမီး ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈ ပိူၼ်ႈသွၼ်ပၼ်လုၵ်ႈဢွၼ်ႇပိူၼ်ႈၼႆႉ ႁႂ်ႈမေႃႁပ်ႉပုၼ်ႈၽွၼ်းၼႆႉ ၸဵမ်မိူဝ်ႈပဵၼ်လုၵ်ႈဢွၼ်ႇ ၸဵမ်မိူဝ်ႈပဵၼ်ၵေႃႉလဵၵ်ႉႁဵတ်းၼႆ ပဵၼ်သမ်ႉဝႃႈ ၶဝ်လႆႈပဵၼ်ၵူၼ်းမၢၵ်ႈၵူၼ်းမီးဝႃႈၼႆသေတႃႉ လုၵ်ႈဢွၼ်ႇႁဵၼ်း လုၵ်ႈဢွၼ်ႇၶဝ်ၼႆႉ ၶဝ်ၵေႃႈတေႁႂ်ႈပႆၵႂႃႇႁူင်းႁဵၼ်းႁႃႉ သင်ႁႃႉ တေလႆႈၶဝ်ႈထႅဝ်ၸႅၼ်ႇထႅဝ် ယုၵ်ႉယၵ်ႉၵေႃႈ ပႅတ်ႈပဵၼ်တီႈပဵၼ်တၢင်းႁႃႉလႄႈ ၸိူင်ႉၼႆၼႆႉ ပိူၼ်ႈၵေႃႈသွၼ်ပၼ်ၶႃႈၼႃႇ ၸဵမ်မိူဝ်ႈပဵၼ်လုၵ်ႈဢွၼ်ႇၵေႃႉလဵၵ်ႉႁဵတ်းၼႆ ႁႅဝ်လႄႈ ၶဝ်တေသွၼ်ပၼ်ဝႃႈ ႁဝ်းလူဝ်ႇမီးလွင်ႈဢဝ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇ ယွၼ်ႉပိူဝ်ႈတူဝ်ၸဝ်ႈၵဝ်ႇႁဝ်းသေလႄႈ ယႃႇပေႁႂ်ႈတုမ်ႉတိူဝ်ႉပိူၼ်ႈ ယႃႇပေႁႂ်ႈပိူၼ်ႈလႆႈသုၵ်ႉယုင်ႈၸွမ်း ယႃႇပေႁႂ်ႈပိူၼ်ႈလႆႈလူႉသုမ်း ယွၼ်ႉပိူဝ်ႈႁဝ်းလႄႈ ၸိူင်ႉၼႆ ဢၼ်ၼႆႉပိူၼ်ႈႁွင်ႉဝႃႈ မီးလွင်ႈဢဝ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇၶႃႈ။ မီးလွင်ႈဢဝ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇ ပေႃးယဝ်ႉၵေႃႈ မိူၼ်ၼင်ႇဝႃႈ လွင်ႈဢဝ်ပုၼ်ႈၽွၼ်းၼႆႉ တူဝ်ၸဝ်ႈၵဝ်ႇ ၵူၺ်းဢမ်ႇၵႃး သိင်ႇဝႅတ်ႉလွမ်ႉႁဝ်း ပိုၼ်ႉတီႈတီႈႁဝ်းၶႃႈယူႇ တူဝ်ယၢင်ႇပိူင်တႅၵ်ႈမၼ်းၼႆ ႁဝ်းၶႃႈႁဵတ်းၵၢၼ်တီႈၸုမ်းၶၢဝ်ႇၽူႈတွႆႇႁွၵ်ႈၼႆ ႁဝ်းၶႃႈမီးလွင်ႈဢဝ်ပုၼ်ႈၽွၼ်းၼႂ်းမူႇၸုမ်းႁဝ်းၼႆ ယွၼ်ႉပိူဝ်ႈတူဝ်ၸဝ်ႈၵဝ်ႇႁဝ်းသေလႄႈ ယႃႇပေႁႂ်ႈမူႇၸုမ်းႁဝ်းၶႃႈလႆႈၸိုဝ်ႈသဵင်လူႉ ယွၼ်ႉပိူဝ်ႈတူဝ်ႁဝ်းသေလႄႈ ယႃႇႁႂ်ႈ ၸုမ်းႁဝ်းၼႆႉပဵၼ်ၼႆပဵၼ်ၼႆၼႆ ဢၼ်ၼႆႉၼႆႉ မၼ်းပိူၼ်ႈႁွင်ႉဝႃႈ လွင်ႈဢဝ်ပုၼ်ႈၽွၼ်းၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ဢၼ်ၼႆႉၶႃႈ ၵူၼ်းၶေႃႈထီႉ 8 ၼႆႉၼႆၶႃႈၼေႃႈ ပေႃးဝႃႈႁဝ်းၶႃႈႁူပ်ႉထူပ်းႁၼ်ၵူၼ်းတီႈဢၼ်ဢမ်ႇမီးလွင်ႈႁပ်ႉပုၼ်ႈၽွၼ်း ဢမ်ႇမီးလွင်ႈဢဝ်ပုၼ်ႈၽွၼ်းၼႆ ႁဝ်းၶႃႈဢမ်ႇထုၵ်ႇလီႁဵတ်းၵေႃႉၼႆၶႃႈၼေႃႈ။ လွင်ႈဢဝ်ပုၼ်ႈၽွၼ်းၼႆႉ တႄႇတီႈတူဝ်ၸဝ်ႈၵဝ်ႇ တႄႇတီႈမုၵ်ႉၸုမ်းတူဝ်ၸဝ်ႈၵဝ်ႇ ၼႃႈႁိူၼ်းၸဝ်ႈၵဝ်ႇ မိူၼ်ၸိူင်ႉႁဝ်းၶႃႈၵိူတ်ႇမႃးၼႂ်းၶိူဝ်းႁိူၼ်းဢၼ်ၼႆႉ ၼင်ႇႁိုဝ် ပေႃႈမႄႈႁဝ်း ပီႈၼွင်ႉႁဝ်း ဢမ်ႇသရေႇၼႃႈတႃတူၵ်း ယွၼ်ႉပိူဝ်ႈႁဝ်းၼႆႉ ဢၼ်ၼႆႉပဵၼ်ပုၼ်ႈၽွၼ်းႁဝ်း။ ႁဝ်းၵိူတ်ႇမႃးပဵၼ်ၶိူဝ်းတႆး ၵူၼ်းတႆးၵေႃႉၼိုင်ႈ တွၼ်ႈၼင်ႇႁိုဝ် မိူၼ်ၼင်ႇဝႃႈ တေဢမ်ႇတုမ်ႉတိူဝ်ႉ သရေႇၼႃႈတႃၸိူဝ်ႉၶိူဝ်းႁဝ်းၼႆႉ ႁဝ်းတေဢမ်ႇႁဵတ်း ဢၼ်ၼႆႉပဵၼ်ပုၼ်ႈၽွၼ်းႁဝ်း။ ယဝ်ႉၵေႃႈ ၼင်ႇႁိုဝ် ယွၼ်ႉပိူဝ်ႈႁဝ်းႁေ ပွတ်းဢွၼ်ႇတွၼ်ႈၼိုင်ႈ တီႈႁဝ်းၶႃႈႁဵတ်းလႆႈ တွၼ်ႈတႃႇၸိူဝ်ႉၸၢတ်ႈႁဝ်းၼၼ်ႉ ပဵၼ်ဢီႈသင်ၼႆ ဢၼ်ၼႆႉပဵၼ်လွင်ႈတီႈႁဝ်းၶႃႈႁပ်ႉပုၼ်ႈၽွၼ်း ႁပ်ႉပုၼ်ႈၽွၼ်းတူဝ်ၵဝ်ႇ ၼႃႈႁိူၼ်းၸဝ်ႈၵဝ်ႇ တူင်ႇဝူင်းၸဝ်ႈၵဝ်ႇ လႄႈ ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၶႃႈ ပေႃးဝႃႈၵူၼ်းၵူႈၵေႃႉ မီးလွင်ႈႁူႉပုၼ်ႈၽွၼ်း လႄႈ ႁပ်ႉပုၼ်ႈၽွၼ်းၼႆၸိုင် တီႈလႂ်သေဢမ်ႇဝႃႈ တီႈၼၼ်ႈမၼ်းၶိုၼ်ႈယႂ်ႇၶႃႈ ပီႈၼွင်ႉႁဝ်း။ ၵွပ်ႈပိူဝ်ႈၼၼ်လႄႈ ၵူၼ်းတီႈဢၼ်ဢမ်ႇမီးလွင်ႈဢဝ်ပုၼ်ႈၽွၼ်းၼႆႉ ယႃႇပေလဵၼ်ႈႁဵတ်းၵေႃႉၼႆၶႃႈၼေႃႈ။ မိူၼ်ၸိူင်ႉၵေႃႉၸၢႆးၼႆႉၵေႃႈမိူၼ်ၵၼ် မိူၼ်ၼင်ႇပီႈၼွင်ႉၶႃႈ ၸွင်ႇၾၢင်ႉမႅၼ်ႈ ပေႃးဝႃႈပီႈၼွင်ႉၶႃႈ တူၺ်းၸိူင်း တူၺ်းႁၢင်ႈ ၼႂ်းၸိူင်း ၼႂ်းထီႇဝီႇလႄႈ ၸိူဝ်းၼႆႉၼႆႉ ၼၢင်းယိင်းၼႆႉ ပေႃးဝႃႈၶဝ်ၶႂ်ႈလႆႈၽူႈၸၢႆး ၶဝ်ၶႂ်ႈလႆႈၽူႈၸၢႆးၵေႃႉၼႆႉၼႃႇ ၽူႈၸၢႆးၵေႃႉၼႆႉ သထေးၼႃႇ သင်ၼႃႇ ႁဵတ်းၸိူင်ႉၼႆၼႆႉ ၶဝ်ၵေႃႈႁဵတ်းၵႅင်ႈ မိူၼ်ၸိူင်ႉဝႃႈ ၵႂႃႇၼွၼ်းၸွမ်းဝႃႈသင်ဝႃႈ ႁဵတ်းၸိူင်ႉၼႆ ၵွပ်ႈပိူဝ်ႈၶဝ်ႁူႉဝႃႈ ၽူႈၸၢႆးၼႆႉ ပေႃးဝႃႈၶဝ်လႆႈယူႇၸွမ်းၽူႈယိင်း ၶဝ်တေဢဝ်ပုၼ်ႈၽွၼ်းႁဵတ်းၼႆၼၼ်ႉၼႃႇ ပီႈၼွင်ႉႁဝ်း။ ၶဝ်တေလႆႈဢဝ်ပုၼ်ႈၽွၼ်း တႄႇၼႃႈႁိူၼ်းၸွမ်း လဵင်ႉလူလုမ်းလႃးၼႆႉ မၼ်းပဵၼ်ႁဵတ်းၼႆၶႃႈ ၼႂ်းပုၼ်ႈၽွၼ်းၵေႃႉၸၢႆးၶႃႈ ပီႈၼွင်ႉၶႃႈ။ မၼ်းဢမ်ႇၸႂ်ႈဝႃႈ ဢလူဝ်း ၽူႈယိင်းၵေႃႉလႂ်မႃးႁႃ ၽူႈယိင်းၵေႃႉလႂ် လူဝ်ႇဢၼ်သင်သိင်မႃးႁႃၼႆၵေႃႈ ႁဝ်းၵေႃႈလႃႈႁဵတ်းလူင်းၵႂႃႇ ႁဵတ်းၸိူင်ႉၼႆၼႆႉ မၼ်းပွင်ႇဝႃႈ ႁဝ်းဢမ်ႇဢဝ်ပုၼ်ႈၽွၼ်းၵေႃႉၸၢႆးႁႃႉ ႁဵတ်းၸိူင်ႉၼႆၼႃႇၼေႃႈ။ ဢၼ်ၼႆႉတႄႉၵေႃႈ ႁဝ်းၵေႃႈဢမ်ႇၸႂ်ႈဝႃႈၽႂ်ၶႃႈ ႁဝ်းၶႃႈ မိူၼ်ၸိူင်ႉဝႃႈ ႁဝ်းမႃးသျႄးၼႄၵၼ်ၼႃႇၼေႃႈ လွင်ႈမိူၼ်ၼင်ႇဝႃႈ ႁဝ်းၶႃႈပဵၼ်ၽူႈၸၢႆးၼႆႉၵေႃႈ ပုၼ်ႈၽွၼ်းၵေႃႉၸၢႆး ပုၼ်ႈၽွၼ်းၵေႃႉယိင်း ႁဵတ်းၸိူင်ႉၼႆၶႃႈၵႂႃႇၼေႃႈ။ ၵမ်းၼႆႉ ၶေႃႈထီႉၵဝ်ႈၶႃႈ ပီႈၼွင်ႉၶႃႈ။ ၵူၼ်းတီႈဢၼ်တူၺ်းႁၼ်လူၵ်ႈလုမ်ႈၾႃႉၼႆႉ ပဵၼ်ၼႄႇၵႃႇတိပ်ႉ ပဵၼ်ၼႄႇၵႃႇတိပ်ႉ မိူၼ်ၸိူင်ႉဝႃႈ ဢၼ်ၼၼ်ႉၵေႃႈဢမ်ႇလီ ဢၼ်ၼႆႉၵေႃႈဢမ်ႇလီ ဢူၺ်း သႄႉၼႄႉမူတ်းဢႃႈ ၼႂ်းမိူင်းၵူၼ်းၼႆႉ ဢမ်ႇမီးသင်လီသေမဵဝ်းၼႆ။ ဢၼ်ၼႆႉၼႆႉ ပေႃးဝႃႈႁဝ်းၶႃႈၵႂႃႇလဵၼ်ႈႁဵတ်းၵေႃႉၶဝ် ပေႃးၼႆၸိုင် ႁဝ်းၶႃႈၵေႃႈတေဢမ်ႇၵျေႃႇဢမ်ႇသိူဝ်းၵႂႃႇၸွမ်းၶႃႈ။ ႁူမ်ႈပႃးထိုင် ဢၼ်တီႈႁဝ်းၶႃႈထွမ်ႇလၢႆးၵၢၼ် ထွမ်ႇဢီႈသင်ၸိူဝ်းၼႆႉၵေႃႈမိူၼ်ၵၼ်။ ပေႃးဝႃႈဝၼ်းဝၼ်းၼႆႉ ႁဝ်းၶႃႈႁပ်ႉထွမ်ႇလွင်ႈတီႈဢၼ်ဝႃႈ ဢၼ်ၼႆႉၵေႃႈဢမ်ႇလီ ဢၼ်ၼႆႉၵေႃႈဢမ်ႇလီ ဢၼ်ၼႆႉၵေႃႈပဵၼ်ၼႆပဵၼ်ၼႆ ႁဵတ်းၼႆ သႄႉသႄႉၼႄႉၼႄႉမူတ်း ပေႃးၼႆၸိုင် ႁဝ်းၶႃႈတေႁပ်ႉမႃး ၼႂ်းဢွၵ်းဢေႃႁဝ်းၼႆႉ မၼ်းၵေႃႈတေပဵၼ်ၼႄႇၵႃႇတိပ်ႉၵႂႃႇ ႁဵတ်းၸိူင်ႉၼႆၸွမ်းၼၼ်ႉၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းတီႈဢၼ်ဝူၼ်ႉပဵၼ်ၼႄႇၵႃႇတိပ်ႉ ဢီႈသင်ၵေႃႈဢမ်ႇလီ ဢီႈသင်ၵေႃႈဢမ်ႇလီ ၵႂႃႇသဵင်ႈမူတ်း ၵေႃႉၼႆႉၵေႃႈဢမ်ႇလီဝႃႈ ဢၼ်ၼႆႉၵေႃႈဢမ်ႇလီဝႃႈ ၵႂႃႇမူတ်းၼႆ မၼ်းၵေႃႈတေမိူၼ်ၸၼ်ၸၢတ်ႈပၢၼ်ႁဝ်းၶႃႈ လူင်းႁူၺ်ႈၵႂႃႇၵူၺ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ၵူၼ်းတီႈမီးပၢႆးဝူၼ်ႉၸိူင်ႉၼႆၼႆႉ ႁဝ်းၶႃႈၵေႃႈဢမ်ႇထုၵ်ႇလီႁဵတ်းၵေႃႉၶႃႈၼႆၶႃႈ။ ဢေႃႈ ပေႃးဝႃႈႁဝ်းၶႃႈႁဵတ်းၵေႃႉ ၵူၼ်းတီႈဢၼ်ပဵၼ်ပၢႆးဝူၼ်ႉ ၽေႃႇသီႇတိပ်ႉ ပၢႆးဝူၼ်ႉတီႈလီၼႆၸိုင် မၼ်းတေၸၼ်ႁဝ်းၶႃႈၶိုၼ်ႈၶႃႈၼႃႇ ပီႈၼွင်ႉၶႃႈ။ မိူၼ်ၼင်ႇပီႈၼွင်ႉၶႃႈ တေႁဵတ်းဢီႈသင်သေမဵဝ်းမဵဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈဝူၼ်ႉဝႃႈ ႁဝ်းၶႃႈတေႁဵတ်းသၢင်ႈဢၼ်ၼႆႉ ႁဝ်းတေႁဵတ်းဢၼ်မိူၼ်ၸိူင်ႉဝႃႈ ၽၵ်းၵၢတ်ႇသူမ်ႈၶၢႆ ႁဵတ်းၸိူင်ႉၼၼ် ဢမ်ႇၸႂ်ႈဢႃႈ။ ပေႃးဝႃႈပဵၼ်ၵူၼ်းတီႈပဵၼ် positive thinking ၼႆ ၶဝ်ၵေႃႈတေလၢတ်ႈဝႃႈ ဢူဝ်ႈ ၸႂ်ႈႁႃႉ လီ ၸၢမ်းႁဵတ်းတူၺ်းလႄႈ။ ပေႃးဝႃႈသူၶတ်းၸႂ်ႁဵတ်းၼႃႇ ႁဵတ်းလီလီ ႁဵတ်းၶႅမ်ႉၶႅမ်ႉတႄႉၵေႃႈ ႁဝ်းယုမ်ႇယမ်ဝႃႈ သူတေၶၢႆလႆႈၼႃႇ ၼႆ ၶဝ်တေပၼ်ႁႅင်းႁဵတ်းၸိူင်ႉၼႆ။ ပေႃးဝႃႈပဵၼ် negative ဢၼ်ဝႃႈၼႆႉ သမ်ႉတေဝႃႈ ဢူၺ်း တေႁဵတ်းသင်ဢႃႈ သူၼႆႉ ႁဵတ်းၵေႃႈဢမ်ႇဝၢၼ် ႁဵတ်းၵေႃႈဢမ်ႇၶၢႆလႆႈလေႃႇ သင်သင်ႁဵတ်းၼႆ။ ပီႈၼွင်ႉၶႃႈ ဝူၼ်ႉတူၺ်းလေႃႇ ပေႃးဝႃႈႁဝ်းၶႃႈထွမ်ႇၵူၼ်းတီႈဝႃႈ မၼ်းဢမ်ႇလီလေႃႇ ႁဵတ်းၵေႃႈဢမ်ႇၶၢႆလႆႈ ပဵၼ်ၼႆႉပဵၼ်ၼႆႉၼႆၸိုင် ႁဝ်းၸွင်ႇတေပဵၼ်ၵၢၼ်ၶႃႈ မၼ်းပဵၼ်ဢမ်ႇၸႂ်ႈၶႃႈ။ ၵွပ်ႈၼၼ်လႄႈ ဢၼ်ၼႆႉ ဢၼ်တီႈၽူႈႁူႉႁၼ်ၶဝ် ပိူၼ်ႈတိုၵ်းသူၼ်းဝႃႈ ႁဝ်းၶႃႈလူဝ်ႇၶတ်းၸႂ်ႁဵတ်းၵေႃႉ ယဝ်ႉၵေႃႈ ႁပ်ႉလွင်ႈတီႈဢၼ်ပဵၼ် positive ၼႆႉ ၶဝ်ႈမႃးၼႂ်းၸႂ်ႁဝ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉ 10 ၶႃႈ ပီႈၼွင်ႉႁဝ်း၊ ၶေႃႈထီႉ 10 ၼႆႉၼႆ ၵူၼ်းတီႈဢၼ်ၸိူၵ်ႈၸၼ်ႁႂ်ႈပိူၼ်ႈတူၵ်းတႅမ်ႇၶႃႈ။ ၵူၼ်းတီႈၸိူၵ်ႈၸၼ်ပိူၼ်ႈတူၵ်းတႅမ်ႇၼႆႉ ႁဝ်းၶႃႈယႃႇပေလဵၼ်ႈႁဵတ်းၵေႃႉၼႆၶႃႈ။ ပေႃးဝႃႈႁဝ်းၶႃႈလဵၼ်ႈႁဵတ်းၵေႃႉၵူၼ်းၵွင်ႉၵွင်ႉၼႆၸိုင် ႁဝ်းၶႃႈၵေႃႈတေႁူႉၶႃႈၼေႃႈ ဝႃႈၶဝ်မီးပၢႆးဝူၼ်ႉ လႄႈ လွင်ႈႁဵတ်းသၢင်ႈၸိူင်ႉႁိုဝ်ၼႃႇၼေႃႈ။ ပေႃးဝႃႈပဵၼ်ၵူၼ်းတီႈဢၼ် မိူၼ်ၼင်ႇဝႃႈ ၸူဝ်းႁဝ်းၵႂႃႇႁဵတ်းလွင်ႈဢမ်ႇလီႁႃႉ ႁဵတ်းၸိူင်ႉၼႆ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵူၼ်းတီႈၸၼ်ႁဝ်းၶႃႈတူၵ်းတႅမ်ႇၼၼ်ႉၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ပီႈၼွင်ႉၶႃႈ မီးဢူၺ်းၵေႃႉ ဢူၺ်းၵေႃႉပီႈၼွင်ႉၶႃႈ ၸူဝ်းပီႈၼွင်ႉၶႃႈ ၵႂႃႇဝႃႈ ၼႄႈ သူမႃးၸၢမ်းတူၺ်းလူး ယႃႈဢၼ်ၼႆႉ ပေႃးၵိၼ်ယဝ်ႉ မၼ်းလီၸိူင်ႉၼၼ်ၸိူင်ႉၼႆ ၼႆ ၼႄႈၼွၼ်းၼႃႇ ယႃႈမဝ်းၵမ် မၼ်းမီးၽွၼ်းလီ ဢမ်ႇၸႂ်ႈၶႃႈ။ ပေႃးဝႃႈႁဝ်းၶႃႈၵႂႃႇယုင်ႈၸွမ်း ႁဝ်းၶႃႈၵႂႃႇလဵၼ်ႈၸွမ်းၼႆၸိုင် မၼ်းၵေႃႈမိူၼ်ၸၼ်ၸၢတ်ႈပၢၼ်ႁဝ်းၶႃႈ တူၵ်းၵႂႃႇတိၵ်းတိၵ်းၵူၺ်း ႁဵတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် 10 ၶေႃႈၶႃႈ။ ၵူၼ်း 10 တၢင်းယၢမ်ႈၼႆႉၶႃႈၼေႃႈ ၵူၼ်း 10 မဵဝ်း 10 တၢင်းယၢမ်ႈၼႆႉ ႁဝ်းၶႃႈဢမ်ႇထုၵ်ႇလီႁဵတ်းၵေႃႉၼႆၶႃႈ။ ထုၵ်ႇလီတတ်းၶၢတ်ႇပႅတ်ႈဝႆးဝႆးၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇၶႃႈ တိုၵ်ႉဢွၵ်ႇမိူဝ်ႈဝႃးၼႆႉၵူၺ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ သိုဝ်ႇထႆးၶဝ်ၼႆႉ ပိူၼ်ႈၵေႃႈၶတ်းၸႂ်ပၼ်တၢင်းႁူႉတၢင်းႁၼ်ၸိူင်ႉၼႆပႃးၶႃႈၼႃႇ။ ၵေႃႈလီသူၼ်ၸႂ်ၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ၽႂ်လႂ်တီႈႁၼ်ထိုင်ဝႃႈ လၢႆးၵၢၼ်ႁဝ်းၶႃႈ မီးၽွၼ်းလီၶႃႈၼႃႇ ၵေႃႈၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၶႃႈၼေႃႈ။ ဢၼ်ၼႆႉတႄႉၵေႃႈ မၼ်းပဵၼ်လၢႆးၵၢၼ်တၢင်းႁူႉတၢင်းႁၼ်ၵႂၢင်ႈၶႃႈၼႃႇ။ မၢင်ၵေႃႉၵေႃႈတေဝႃႈ ဢူၺ်း သႂ်ႇမွၵ်ႇၶွမ်ႇမၼ်းလၢတ်ႈဢီႈသင်ၵေႃႈ ဢမ်ႇႁူႉၶၢဝ်ႇငၢဝ်းႁၼ်ၼႆၼႆၶႃႈၼေႃႈ။ မၼ်းတေပဵၼ်လၢႆးၵၢၼ်တၢင်းႁူႉတၢင်းႁၼ်ၵႂၢင်ႈၼႆၶႃႈဢေႃႈ။ ၵမ်းၼႆႉၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ႁဝ်းၶႃႈတူၺ်းပိူၼ်ႈၼေႃႈၶႃႈၼေႃႈ ႁဝ်းၶႃႈတူၺ်းပိူၼ်ႈယဝ်ႉဝႃႈ ဢူဝ်ႇၶေႇ ႁဝ်းၶႃႈႁူႉယဝ်ႉၶႃႈ ၵူၼ်း 10 မဵဝ်းၼႆႉ ႁဝ်းၶႃႈဢမ်ႇထုၵ်ႇလီႁဵတ်းၵေႃႉၼႆၶႃႈၼႃႇ။ သေယဝ်ႉလႄႈ ၵမ်းၼႆႉ ႁဝ်းၶိုၼ်းမႃးထၢမ်တူၺ်းတူဝ်ၸဝ်ႈၵဝ်ႇႁဝ်းဝႃႈ တူဝ်ႁဝ်းၶႃႈလူး ၸွင်ႇမီးၶႃႈႁႃႉ 10 မဵဝ်းၼႆႉ၊ တူဝ်ႁဝ်းၶႃႈလူး ၸွင်ႇပဵၼ်ၶႃႈႁိုဝ် 10 မဵဝ်းၼႆႉၼႆ ႁဝ်းၶႃႈမႃးထတ်းသၢင်တူၺ်းတူဝ်ႁဝ်းၶႃႈ။ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈမီး ဢူဝ်ႈ ၼႂ်း 10 ၶေႃႈၼႆႉ ႁဝ်းၶႃႈမီးယူႇၼိုင်ႈၶေႃႈၼႃႇ၊ ႁဝ်းၶႃႈမီးယူႇသွင်ၶေႃႈ၊ ႁဝ်းၶႃႈမီးယူႇသၢမ်ၶေႃႈ။ ဢူဝ်ႇၶေႇ ၵမ်းၼႆႉႁဝ်းသမ်ႉ ၼင်ႇႁိုဝ်ႁဝ်းၶႃႈတေဢမ်ႇမီး 10 ၶေႃႈ တၢင်းယၢမ်ႈ 10 ၶေႃႈၼႆႉ ႁဝ်းတေႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈဝၢႆႇမႃးသေလႄႈ ပူၵ်းပွင်တူဝ်ၸဝ်ႈၵဝ်ႇႁဝ်း မူၼ်ႉမႄးတူဝ်ၸဝ်ႈၵဝ်ႇႁဝ်းၼႆ မၼ်းတေလီၼၼ်ႉၶႃႈၼႃႇၼေႃႈ။ ၽူႈယႂ်ႇၵူၼ်းလူင်ၶဝ် ပိူၼ်ႈလၢတ်ႈၶႃႈၼေႃႈဝႃႈ ၵူၼ်းတီႈဢၼ်ႁၼ်တၢင်းၽိတ်းတူဝ်ၸဝ်ႈၵဝ်ႇ ႁၼ်တီႈယုပ်ႈယွမ်းတူဝ်ၸဝ်ႈၵဝ်ႇသေလႄႈ မူၼ်ႉမႄးလႆႈတူဝ်ၸဝ်ႈၵဝ်ႇၼၼ်ႉၼႆ ပဵၼ်ၵူၼ်းလၵ်းလႅမ်ၼႆၶႃႈ။ ပဵၼ်ၵူၼ်းလၵ်းလႅမ်ၼႆၶႃႈဢေႃႈ။ ၵမ်းၼႆႉၼႆႉ ပေႃးဝႃႈႁဝ်းၶႃႈ မႃးတူၺ်းထႅင်ႈၶႃႈၼႃႇ ပီႈၼွင်ႉၶႃႈ ဢၼ်လမ်ႇလွင်ႈလိူဝ်သေပိူၼ်ႈတႄႉၵေႃႈ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈပဵၼ်ၵူၼ်းၼုမ်ႇၶႃႈၼႃႇ ပီႈၼွင်ႉၶႃႈ ႁဝ်းၶႃႈပဵၼ်ၵူၼ်းၼုမ်ႇတိုၵ်ႉယႂ်ႇၶိုၼ်ႈမႃးၼႆ လွင်ႈတၢင်းယၢမ်ႈ လွင်ႈၾိင်ႈယၢမ်ႈၸိူဝ်းၼႆႉ လမ်ႇလွင်ႈႁႅင်းၼႃႇၶႃႈ။ မၢင်ၵေႃႉၼႆႉသမ်ႉဝႃႈ ဢူဝ်ႈ မၼ်းလမ်ႇလွင်ႈၸိူင်ႉႁိုဝ် ႁဝ်းမီးတၢင်းယၢမ်ႈၸိူင်ႉၼႆ ၽႂ်လႆႈတေႁူႉႁဵတ်းၼႆ။ ပေႃးဝႃႈပဵၼ်ၵူၼ်းၼွၵ်ႈမိူင်းၶဝ်ၼႆ ပိူၼ်ႈႁူႉၶႃႈဢေႃႈ။ ပိူၼ်ႈႁဵတ်းၵေႃႉႁဝ်းၶႃႈ 10 ဝၼ်း 20 ဝၼ်း လိူၼ်ၵႃႈႁိုဝ်ၸိူင်ႉၼႆၵူၺ်း။ ပိူၼ်ႈႁူႉၵမ်းလဵဝ်ၶႃႈ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ပိူၼ်ႈတေႁဵၼ်းဝႆႉ ၵဵဝ်ႇၵပ်းလူၺ်ႈလွင်ႈပၢႆးသၢႆႊ လွင်ႈတူၺ်းၵူၼ်းလႄႈ ၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈမီးၽၢင်ႁၢင်ႈတၢင်းယၢမ်ႈ တီႈႁဝ်းၶႃႈဢမ်ႇၸိုၼ်ႈၸႂ် ႁဝ်းၶႃႈဢမ်ႇသိုဝ်ႈယူဝ်း ႁဝ်းၶႃႈမီးတၢင်းယၢမ်ႈႁဵတ်းၸိူင်ႉၼႆၼႆ ပေႃးဝႃႈပိူၼ်ႈဢမ်ႇမႃးႁဵတ်းၵေႃႉႁဝ်းၼႆ မၼ်းတေတုမ်ႉတိူဝ်ႉဢီႈသင်ၼႆ မၼ်းတေတုမ်ႉတိူဝ်ႉလွင်ႈၵၢၼ်ၶႃႈ။ လွင်ႈၵၢၼ်လွင်ႈငၢၼ်း လွင်ႈၵၢၼ်ႁႃၵိၼ်လဵင်ႉတွင်ႉ ႁဵတ်းၸိူင်ႉၼႆဢေႃႈ။ မိူၼ်ၸိူင်ႉၼင်ႇဝႃႈ ၵူၼ်းၵေႃႉၼႆႉၼႆ ဢၼ်ၼႆႉဢမ်ႇဝႃႈပိူၼ်ႈဝႃႈႁဝ်းၶႃႈၼႃႇ ပႃးၸဵမ်တူဝ်ႁဝ်းၵေႃႈမိူၼ်ၵၼ်။ ပေႃးဝႃႈႁဝ်းၶႃႈတေၼႄႉၼမ်းဝႃႈ ဢူဝ်ႈ ၵူၼ်းၵေႃႉၼႆႉ မၼ်းမီးတၢင်းၶတ်းၸႂ် ဢူဝ်ႇၶေႇ ပေႃးဝႃႈသူမီးၵၢၼ် ၶႂ်ႈႁႂ်ႈမၼ်းၸွႆႈ လွင်ႈၼႆႉၼႆႉၼႆႉၼႃႇ သူၵပ်းသိုပ်ႇမၼ်းလႆႈၼႃႇ ႁဵတ်းၸိူင်ႉၼႆ မၼ်းတေၸၢင်ႈမီးလွင်ႈၵပ်းသိုပ်ႇပၼ်ၵၼ် ႁဵတ်းၸိူင်ႉၼႆ ပီႈၼွင်ႉၶႃႈ။ ပေႃးဝႃႈႁဝ်းၶႃႈမီးတၢင်းယၢမ်ႈလီ လွင်ႈၾိင်ႈယၢမ်ႈလီပုပ်ႉၼႆ ပိူၼ်ႈၵေႃႈတေၵပ်းသိုပ်ႇပၼ် ၵပ်းသိုပ်ႇပၼ်ၼႆ ႁဝ်းၶႃႈတေပဵၼ်ၵူၼ်းၼုမ်ႇတီႈဢၼ်ဝႃႈ မီးၵၢၼ်မီးငၢၼ်း ယဝ်ႉၵေႃႈမီးတိုဝ်ႉမီးတၢင်း ႁဵတ်းၼႆတႃႇသေႇၶႃႈၼႃႇ။ ႁဝ်းၶႃႈတေမီးလွင်ႈလီလီၵူၺ်း တီႈဢၼ်ၶဝ်ႈမႃးၼႂ်းၸၢတ်ႈပၢၼ်ႁဝ်းၼၼ်ႉၼႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈမီးတၢင်းယၢမ်ႈတီႈ ႁဝ်းပဵၼ်ၵူၼ်းၼုမ်ႇၵေႃႉၼိုင်ႈသေ တၢင်းယၢမ်ႈႁဝ်းၶႃႈဢမ်ႇပေႃးဢူဝ်ႇၶေႇၼႆ ၼႄႉၼွၼ်းဝႃႈ ပိူၼ်ႈၵေႃႈတေဢမ်ႇပေႃးႁတ်းၵပ်းသိုပ်ႇႁဝ်း။ မိူၼ်ၸိူင်ႉ တူဝ်ယၢင်ႇမၼ်း ဢၼ်ၵူၼ်းတီႈဢၼ်ပိူၼ်ႈတေၼႄႉၼမ်းၵပ်းသိုပ်ႇပၼ်ထႅင်ႈ မိူၼ်ၸိူင်ႉဝႃႈ ၸဝ်ႈၼႃႈ မိူၼ်ၼင်ႇဝႃႈ ၵူၼ်းႁဵတ်းၵၢၼ်ႁႃႉ ႁွင်ႈၵၢၼ်ဢၼ်ၼႆႉၼႆႁႃႉ ပိူၼ်ႈၵေႃႈဢမ်ႇႁတ်းၶႃႈ။ ပေႃးဝႃႈ ၵူၼ်းၼုမ်ႇၵေႃႉၼႆႉ မီးတၢင်းယၢမ်ႈတီႈပဵၼ်ၸိူင်ႉၼႆ 10 ၶေႃႈ ၸိူင်ႉဝႃႈမႃးၼႆၼႆ ပိူၼ်ႈၵေႃႈဢမ်ႇႁတ်းၼႄႉၼမ်းၼႃႇ။ ပေႃးၼႄႉၼမ်းၵႂႃႇၼႆ ၵႂႃႇႁဵတ်းၵၢၼ်ၸွမ်းပိူၼ်ႈ တၢင်းယၢမ်ႈၸိူင်ႉၼႆဢွၵ်ႇမႃးၼႆ ပိူၼ်ႈၵေႃႈလႄႈ လူဝ်ႇဝႆႉသူၼႆႉ သူၼႄႉၼမ်းၵူၼ်းပၼ်ႁဝ်းၼႆႉ ႁဵတ်းသင်လႄႈမၼ်းပဵၼ်ၼႆ ႁဵတ်းသင်လႄႈပဵၼ်ၼႆၼႆ မၼ်းၵေႃႈသရေႇတူၵ်းမိူၼ်ၵၼ် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ဢၼ်ႁႂ်ႈထႃႇၼႃႉတီႈႁဝ်းၶႃႈပဵၼ်ၵူၼ်းၼုမ်ႇၸိူင်ႉၼႆၶႃႈၼေႃႈ ၵေႃႈပေႃးႁႂ်ႈလီၶႃႈၼေႃႈ။ ပေႃးဝႃႈႁဝ်းၶႃႈမီးတၢင်းယၢမ်ႈလီ ၾိင်ႈယၢမ်ႈလီၼႆၸိုင် ႁဝ်းၶႃႈတေမီးတိုဝ်ႉတၢင်းလီလီ ၶဝ်ႈမႃးၼႂ်းၸၢတ်ႈပၢၼ်ႁဝ်းၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ၶႃႈၸၢႆးမွၵ်ႇႁွမ်တႄႉၵေႃႈ မီးႁၢင်ႈၵဝ်ၶႃႈၼေႃႈ။ ၵေႃႈလႆႈႁၼ်ပိူၼ်ႈၶႃႈၼေႃႈ ၽူႈႁူႉႁၼ်ၶဝ် ပိူၼ်ႈတႅမ်ႈတၢင်ႇဝႆႉႁႅဝ်လႄႈ ယုမ်ႇယမ်ဝႃႈတေမီးၽွၼ်းလီ တွၼ်ႈတႃႇဢူၺ်းၵေႃႉဢူၺ်းသေႁဝ်းၼႆသေ ၶိုၼ်းမႃးသိုပ်ႇပိုၼ်ၽႄႈသျႄးၵႂႃႇ သျႄးပၼ်ပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ မိူၼ်ၼင်ႇတူဝ်ၶႃႈႁဝ်းၼႆ ၶႃႈၵေႃႈလဵပ်ႈႁဵၼ်းယူႇၼႆၶႃႈၼေႃႈ လဵပ်ႈႁဵၼ်းမိူၼ်ၵၼ်တင်းပီႈၼွင်ႉႁဝ်းၶႃႈ။ ပေႃးယဝ်ႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတူဝ်ထူပ်းၼႆ မၼ်းပဵၼ်တႄႉၶႃႈဢေႃႈ။ မိူၼ်ၸိူင်ႉၵူၼ်းၼွၵ်ႈမိူင်းၶဝ်ၼႆ ပေႃးဝႃႈၶဝ်တေႁပ်ႉၵူၼ်းၼိုင်ႈၵေႃႉ ၶဝ်ႈႁဵတ်းၵၢၼ်ၼႆ ၶဝ်တေလဵပ်ႈႁဵၼ်းမူတ်းၶႃႈ။ လွင်ႈပၢႆးၸႂ် လွင်ႈ EQ လွင်ႈ IQ ၼႆ ၸိူင်ႉႁဝ်းၶႃႈမႃးလဵပ်ႈႁဵၼ်းမိူဝ်ႈ 2-3 ဝၼ်းပူၼ်ႉမႃးၼႆႉ ႁဵတ်းၼႆၼႃႇ ပိူၼ်ႈလဵပ်ႈႁဵၼ်း ပေႃးယဝ်ႉၵေႃႈ ပိူၼ်ႈတူၺ်းၵမ်းလဵဝ် ပိူၼ်ႈတူၺ်းဢွၵ်ႇၵမ်းလဵဝ် ႁဵတ်းၼႆၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈၸိုၼ်ႈသႂ် ႁဝ်းၶႃႈသိုဝ်ႈယူဝ်းၼႆၸိုင် ပိူၼ်ႈၵေႃႈတေပၼ်တိုဝ်ႉတၢင်းႁဝ်းတိၵ်းတိၵ်းၶႃႈၼေႃႈ။ ႁဝ်းၶႃႈတေလီယဝ်ႉလီထႅင်ႈ ႁဵတ်းၼႆ ၸွင်ႇမႅၼ်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်မႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈၼႆၶႃႈၼေႃႈ။ Love you love you ၼႆၶႃႈ ၼႂ်းၸိုဝ်ႈၾဵတ်ႉသ်ပုၵ်ႉၼႆႉ တႅမ်ႈမႃးဝႃႈ မႂ်ႇသုင်ၶႃႈ ထုၵ်ႇမႅၼ်ႈယဝ်ႉၶႃႈ တီႈဢၼ်မႃးလၢတ်ႈၼႄၼႆႉၶႃႈ ၶႃႈၵေႃႈယၢမ်ႈထူပ်းမႃးလွင်ႈၼႆႉၶႃႈဢေႃႈ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၽႂ်လႂ်တီႈႁၼ်ထိုင်ဝႃႈ လၢႆးၵၢၼ်ႁဝ်းၶႃႈမီးၽွၼ်းလီၶႃႈၼေႃႈ ၵေႃႈၸွႆႈသျႄးၵႂႃႇၼမ်ၼမ်ၶႃႈ။ ဢၼ်ၼႆႉမၼ်းလမ်ႇလွင်ႈတႄႉတႄႉၶႃႈၼႃႇ ၵူၼ်းၼုမ်ႇဢၼ်ဝႃႈၼႆႉ ဢၼ်ၼႆႉၼႆႉ မၼ်းၵေႃႈဢမ်ႇၸႂ်ႈဝႃႈ ဢူဝ်း သၢႆမွၵ်ႇႁွမ်လၢတ်ႈၼႆႉ ၶႂ်ႈဝႃႈၵူၼ်းၼုမ်ႇၵူၺ်းႁႃႉ ၵူၼ်းဢႃႇယုယႂ်ႇၸိူင်ႉႁဝ်းၼႆႉ ဢမ်ႇၸႂ်ႈႁႃႉၼႆ မၼ်းဢမ်ႇၸႂ်ႈၶႃႈၼေႃႈ။ ဢၼ်တီႈၶႃႈၶႂ်ႈလၢတ်ႈၼႆႉတႄႉၵေႃႈ ပေႃးဝႃႈႁဝ်းၶႃႈပဵၼ်ၵူၼ်းၼုမ်ႇၼႆႉ ဢမ်ႇၸႂ်ႈၶႃႈ ပုၼ်ႈၽွၼ်းႁဝ်းၶႃႈၼႆႉ မၼ်းၵိုတ်းထႅင်ႈတင်းၼမ်ဢႃႈ တီႈဢၼ်ႁဝ်းၶႃႈ လူဝ်ႇႁဵတ်းလူဝ်ႇသၢင်ႈ ၸွင်ႇမႅၼ်ႈၶႃႈ။ ႁဝ်းၶႃႈလူဝ်ႇႁဵတ်းလူဝ်ႇသၢင်ႈၼႆႉ မၼ်းၵိုတ်းထႅင်ႈတင်းၼမ် တွၼ်ႈတႃႇတူဝ်ႁဝ်း တွၼ်ႈတႃႇၼႃႈႁိူၼ်းႁဝ်း တွၼ်ႈတႃႇၸိူဝ်ႉၶိူဝ်းႁဝ်း ႁဵတ်းၸိူင်ႉၼႆ ပီႈၼွင်ႉႁဝ်း။ ၵွပ်ႈၼၼ်လႄႈ ပီႈၼွင်ႉၶႃႈ ၸွင်ႇယၢမ်ႈယိၼ်း ပေႃးဝႃႈႁဝ်းၶႃႈပဵၼ်ၵူၼ်းၼုမ်ႇၵေႃႉၼိုင်ႈ ႁဝ်းႁဵတ်းဢီႈသင် လူၺ်ႈတီႈႁဝ်းၶႃႈ ဢမ်ႇဝူၼ်ႉယႂ်ႇ ဝူၼ်ႉၵႂၢင်ႈ ဝူၼ်ႉၵႆၼႆၸိုင် ဢၼ်ပိူၼ်ႈႁွင်ႉဝႃႈ ဢၼႃႇၵၢတ်ႈလပ်းပႅတ်ႈယဝ်ႉ ဢၼႃႇၵၢတ်ႈမွတ်ႇႁၢႆပႅတ်ႈယဝ်ႉ ႁဵတ်းၼႆ ဢၼ်ပိူၼ်ႈၵႆႉဝႃႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ဢၼႃႇၵၢတ်ႈႁဝ်းၶႃႈတေဢမ်ႇတၼ် ႁဵဝ်ႈၵေႃႈၵႂႃႇလႆႈၵႆၼႆ ႁဵတ်းၼႆ ၵွပ်ႈၼၼ်လႄႈ ႁဝ်းၶႃႈၶႅၼ်းလူဝ်ႇလႆႈတိူဝ်းၾၢင်ႉတႄႉတႄႉၼႃႇၼေႃႈ ၼႂ်းတွၼ်ႈၶွင်ၵူၼ်းၼုမ်ႇ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ယူႇတၢင်ႉယၢၼ်းထွမ်ႇယူႇၶႃႈ ထုၵ်ႇမႅၼ်ႈယဝ်ႉၶႃႈ။ ဢေႃႈၶႃႈ ယူႇတီႈတၢင်ႉယၢၼ်းသေထွမ်ႇယူႇ။ ဢေႃႈ မိူဝ်ႈၼႆႉ ပီႈၼွင်ႉတၢင်ႉယၢၼ်းႁဝ်းၶႃႈ ထွမ်ႇၵၼ်ပဵၼ်လၢႆလၢႆၵေႃႉၶႃႈလူးၼႆႉၼေႃႈ။ ထုၵ်ႇမႅၼ်ႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ယိၼ်းၸူမ်းတီႈပီႈၼွင်ႉၶႃႈလႆႈၸႂ်ၶႃႈၼေႃႈ။ ဢၼ်ၼႆႉၵေႃႈ ၼၼ်ႉၼေႃႈၶႃႈ မၼ်းလမ်ႇလွင်ႈယဝ်ႉၵေႃႈ ၸမ်တူဝ်ႁဝ်းၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ၼၼ်ႉၼႃႇ။ ဢေႃႈၶႃႈ တူင်ႉတၵ်ႉမႃးလႆႈၶႃႈၼႃႇ။ ၽႂ်လႂ်တီႈႁၼ်ထိုင်လၢႆးၵၢၼ်ႁဝ်းၶႃႈ မီးၽွၼ်းလီၵေႃႈ ၸွႆႈသျႄးၵႂႃႇၼမ်ၼမ်။ မိူဝ်ႈလဵဝ် ၶွမ်းမႅၼ်ႉၼႆႉ မီးယူႇ 149 ၶႃႈၼႆႉ။ မိူဝ်ႈလဵဝ် ဢၼ်တီႈၶႃႈမႃးဢၢၼ်ႇၼႆႉ မူတ်းယဝ်ႉ။ ၶွမ်းမႅၼ်ႉႁဝ်းၶႃႈ မူတ်းၵႂႃႇယဝ်ႉလႄႈၶႃႈၼေႃႈ။ သူင်ႇမႃးလႆႈၶႃႈ သူင်ႇမႃးလႆႈၶႃႈ။ ဢၼ်ပီႈၼွင်ႉၶႃႈ သူင်ႇမႃး မိူဝ်ႈၽွင်းတီႈႁဝ်းၶႃႈ ႁပ်ႉထွမ်ႇတႄႉၵေႃႈ ၶႃႈဢမ်ႇႁၼ်မႅၼ်ႉၵွၼ်ႇ ဢမ်ႇႁၼ်မႅၼ်ႉယဝ်ႉၵေႃႈ ဢမ်ႇလႆႈဢၢၼ်ႇၼႆၶႃႈၼေႃႈ။ ၵေႃႈၶႂၢင်းပၼ်ဢိတ်းၼိုင်ႈၼႆၶႃႈ။ ဢူဝ်ႈ တူၺ်းၵႂႃႇတူၺ်းမႃး ၶၢဝ်းယၢမ်းႁဝ်းၶႃႈၵေႃႈ ၵိုတ်းထႅင်ႈ 2 မိၼိတ်ႉ ဝႆးတႄႉတႄႉၶႃႈၼေႃႈ ပီႈၼွင်ႉၶႃႈ။ မႃးလၢတ်ႈၵမ်းလဵဝ်ၵူၺ်းၵေႃႈ မႃးလၢတ်ႈၵမ်းလဵဝ်ၵူၺ်းၵေႃႈ ၶၢဝ်းယၢမ်းမူတ်းၵႂႃႇ တီႈတႄႉ ဢမ်ႇၸႂ်ႈၵမ်းလဵဝ်ၶႃႈၼႃႇ မွၵ်ႈ 40 မိၼိတ်ႉ ၸိူင်ႉၼႆၶႃႈ ယူႇၼေႃႈ တီႈဢၼ်တီႈႁဝ်းၶႃႈ မႃးဢုပ်ႇမႃးဢူဝ်း မႃးၸတ်းလၢႆးၵၢၼ် ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈ မႃးလဵပ်ႈႁဵၼ်းထႅင်ႈၶႃႈၼႃႇ လွင်ႈသင်သေဢမ်ႇဝႃႈၼႆ ၵူႈသမ်ႇသႅၼ်းပိူင်ၶႃႈၼေႃႈ။ ပေႃးဝႃႈမၼ်းပဵၼ်လူၺ်ႈၸႂ် ႁဝ်းၶႃႈႁဵတ်းဢီႈသင် လူၺ်ႈၸႂ် လူၺ်ႈမၢၵ်ႇႁူဝ်ၸႂ်ၼႆၼႆႉ မၼ်းတေႁဵတ်းႁႂ်ႈ ၵၢၼ်ငၢၼ်းဝႃႈ ၵူႈသမ်ႇသႅၼ်းပိူင် ဢွၵ်ႇမႃးလီ ပေႃးယဝ်ႉၵေႃႈ ၶိုၼ်ႈယႂ်ႇႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဝႃႈတေပဵၼ် ၼႃႈၵၢၼ်တၢင်းငၢၼ်းဢီႈသင်ၶႃႈၼေႃႈ ပီႈၼွင်ႉၶႃႈ ၵၢၼ်ႁႃၵိၼ်လဵင်ႉတွင်ႉၶႃႈၼေႃႈ ၵၢၼ်တီႈၼႂ်းဝၢၼ်ႈဢိူင်ႇ ႁူမ်ႈပႃးထိုင် ၵၢၼ်ၸိူဝ်ႉၸၢတ်ႈ ၼႆၸိူဝ်းၼႆႉၶႃႈ မၼ်းပေႃးဝႃႈႁဝ်းၶႃႈ လႆႈမႃးမၢၵ်ႇႁူဝ်ၸႂ် မၢၵ်ႇႁူဝ်ၸႂ်ဢႃႉ မၢၵ်ႇႁူဝ်ၸႂ်ၼႆႉ လမ်ႇလွင်ႈၶႃႈ မၢၵ်ႇႁူဝ်ၸႂ်ၼႆႉၶႃႈၼႃႇ ပေႃးဝႃႈလႆႈမႃးလူၺ်ႈမၢၵ်ႇႁူဝ်ၸႂ်ၶႃႈၼေႃႈ တဵၵ်းတဵင်ႁေ ႁႂ်ႈႁဵတ်းဝႃႈသင်ဝႃႈၸိူင်ႉၼႆၼႆႉ ၵူၼ်းႁဝ်းၶႃႈၼႆႉ ဢၼ်တီႈႁဝ်းၶႃႈႁဵတ်းသၢင်ႈၼႆႉ ႁဵတ်းလူၺ်ႈၼႃႈတီႈပုၼ်ႈၽွၼ်းလႄႈ ႁဵတ်းလူၺ်ႈမၢၵ်ႇႁူဝ်ၸႂ် ဢၼ်ဝႃႈၼႆႉ မၼ်းပိူင်ႈၵၼ်ၶႃႈၼေႃႈ ၸွင်ႇမႅၼ်ႈၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ၵွပ်ႈပိူဝ်ႈၼၼ်လႄႈ ၵူႈသမ်ႇသႅၼ်းပိူင်ၶႃႈၼေႃႈ ပေႃးဝႃႈလႆႈတင်းတူဝ် လႆႈတင်းမၢၵ်ႇႁူဝ်ၸႂ်ၼႆႉ မၼ်းလီၼႆၶႃႈၼေႃႈ ၸွင်ႇမႅၼ်ႈၶႃႈၼႃႇ။ လႆႈတင်းတူဝ် လႆႈတင်းမၢၵ်ႇႁူဝ်ၸႂ်မႃး ၶႂ်ႈဝႃႈႁိုင်ၶႃႈၼႆၶႃႈၼေႃႈ။ ၵေႃႈမိူၼ်ၸိူင်ႉၼင်ႇ ပီႈၼွင်ႉၶႃႈ ပဵၼ်ပေႃႈလဵင်ႉၼၢႆးၸၢင်ႈၶႃႈၼေႃႈ ပဵၼ်ပေႃႈလဵင်ႉၼၢႆးၸၢင်ႈဝႃႈ ၶွမ်ႇပၼီႇဝႃႈသင်ဝႃႈၸိူင်ႉၼႆၼႆႉ ပေႃးပီႈၼွင်ႉၶႃႈ လႆႈၵူၼ်းႁဵတ်းၵၢၼ်မႃးၼိုင်ႈၵေႃႉၼႆႉ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ လႆႈၵူၼ်းႁဵတ်းၵၢၼ်မႃးၼိုင်ႈၵေႃႉၼႆႉ ပေႃးပီႈၼွင်ႉၶႃႈ လႆႈတင်းတူဝ်ၵူၼ်း ပေႃးယဝ်ႉၵေႃႈ လႆႈတင်းမၢၵ်ႇႁူဝ်ၸႂ်ၼႆၸိုင် ၶွမ်ႇပၼီႇၵၢၼ်ငၢၼ်းပီႈၼွင်ႉၶႃႈၼၼ်ႉ မၼ်းတေလီ တေၶိုၼ်ႈယႂ်ႇၼၼ်ႉၶႃႈၼႃႇ ဢမ်ႇၸႂ်ႈၶႃႈ။ ဢၼ်တီႈဝႃႈႁဵတ်းလူၺ်ႈမၢၵ်ႇႁူဝ်ၸႂ်ဝႃႈၼၼ်ႉ လမ်ႇလွင်ႈလႄႈ မီးၵႃႈၶၼ်တႄႉတႄႉႁဵတ်းၼႆၶႃႈ။ ၵွပ်ႈၼၼ်လႄႈ ဢၼ်ၼႆႉတႄႉၵေႃႈ ၶႂ်ႈလၢတ်ႈမိူၼ်ၸိူင်ႉဝႃႈ ဢၼ်ၼႂ်းမူႇၸုမ်းၵေႃႈယဝ်ႉၶႃႈၼေႃႈ ၼႂ်းမူႇၸုမ်း ၼႂ်းတပ်ႉသိုၵ်းဝႃႈသင်ဝႃႈၸိူင်ႉၼႆ ပေႃးဝႃႈႁဝ်းၶႃႈလႆႈၵူၼ်းမႃး လႆႈၵူၼ်းမႃးဝႃႈသင်ဝႃႈၸိူင်ႉၼႆ လႆႈမႃးလူၺ်ႈ ၵူၼ်းၵေႃႈလႆႈ မၢၵ်ႇႁူဝ်ၸႂ်ၵေႃႈလႆႈၼႆ မၼ်းၵေႃႈယိင်ႈၶႅၼ်းမီးၵႃႈမီးၶၼ်ၼၼ်ႉၶႃႈၼႃႇ ၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ ပေႃးလႆႈမႃးၵူၼ်း လႆႈမႃးတူဝ်ၵူၺ်း ဢမ်ႇလႆႈပႃးမၢၵ်ႇႁူဝ်ၸႂ်ၼႆၵေႃႈ မၼ်းသမ်ႉတေမီးၽွၼ်းလီၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ၶႂ်ႈယွၼ်းမွၵ်ႇလၢတ်ႈၼႄပၼ်ၼႆၶႃႈၼေႃႈ။ ၶႂ်ႈ ၶႃႈ ထွမ်ႇယူႇၼႆၶႃႈၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ တီႈပၢင်သၢင်းၵေႃႈထွမ်ႇယူႇၶႃႈ။ ဢေႃႈၶႃႈ မိူင်းသူႈၵေႃႈထွမ်ႇယူႇၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ထုင်ႉႁူဝ်ၵဵဝ် ဢေႃႈ ထုင်ႉႁူဝ်ၵဵဝ်ၵေႃႈႁပ်ႉထွမ်ႇယူႇၼႆၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉၶႃႈၼႃႇ ၶႃႈသႂ်ႇမွၵ်ႇႁွမ် မႄႈယိူင်းဢၢၼ်းဝႃႈ ဢူဝ်း ၶႂ်ႈၵႂႃႇဢႅဝ်ႇထုင်ႉႁူဝ်ၵဵဝ်ၼႆၶႃႈ။ မၼ်းလႅပ်ႈပဵၼ်မိူင်းတီႈႁၢင်ႈလီၶႃႈၼေႃႈ ၵတ်းၸိုၼ်ႈယဵၼ်ၸႂ်ၼႆ ၵူၼ်းၵေႃႈႁၢင်ႈလီၼႃႇၼႆၶႃႈ။ ၵူၺ်းၵႃႈ ဢမ်ႇလႆႈၵႂႃႇၶႃႈ။ ဝၢၼ်ႈမိူင်းႁဝ်းၵေႃႈ သုၵ်ႉၼႃႇၶႃႈၼေႃႈ ၵႂႃႇလႆႈမႃးလႆႈၵေႃႈ ယၢပ်ႇၽိုတ်ႇၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ။ ပၼ်ႁႅင်းယူႇၶႃႈ ပၼ်ႁႅင်းယူႇၶႃႈ ယိၼ်းၸူမ်းၶႃႈ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၶႃႈ ယၢမ်းႁဝ်းၶႃႈၵေႃႈ မူတ်းယဝ်ႉၶႃႈ။ ဢၼ်ၶေႃႈမုၼ်းႁဝ်းၶႃႈၼႆႉၵေႃႈ လႆႈ မိူဝ်ႈၼႆႉႁဝ်းၶႃႈ လႆႈမႃးလဵပ်ႈႁဵၼ်းၼႆႉ တေမီးယူႇသွင်တွၼ်ႈၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်တႄႉၵေႃႈ ဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈသေလႄႈၼႆ ၵေႃႈတေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈယဝ်ႉ ဝႃႈၸိူင်ႉၼင်ႇၼႆၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ်ၼႆၸိုင် ၶႃႈၵေႃႈတေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈၼေႃႈ။ ပီႈၼွင်ႉႁဝ်းၶႃႈ တီႈႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ႁဝ်းၼႆၶႃႈၼေႃႈ ၵေႃႈလၢတ်ႈမႃးလႆႈၼႆၶႃႈၼေႃႈ။ ဢမ်ႇၸႂ်ႈ ဢမ်ႇၸႂ်ႈၶႃႈ လၢတ်ႈဢၼ်ၸႅတ်ႈၸႅတ်ႈမၼ်းၶႃႈလႄႈ။ ၶႂ်ႈဝႃႈၸိူင်ႉႁိုဝ်ၶႃႈၼႃႇ ယူႇတီႈၵဵင်းမႆႇသေ ႁပ်ႉထွမ်ႇယူႇၶႃႈၼႆၶႃႈ။ ဢေႃႈၶႃႈ ပေႃးၼၼ်ၵေႃႈ တေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈၵွၼ်ႇယဝ်ႉၶႃႈၼႃႇ။ ထူပ်းၵၼ်ထႅင်ႈၼႂ်းတွၼ်ႈလၢႆးၵၢၼ်ၶၢဝ်ႇၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။